မိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈတၢင်းဝႃႈ ၸွမ်သိုၵ်းလူင်ယွတ်ႈသိုၵ်း လၢတ်ႈဝႃႈ တႃႇၽဵဝ်ႈမူၺ်ႉယႃႈမဝ်းၵမ် လူဝ်ႇမီးတၢင်းႁူႉၵႅတ်ႇၶႄ ႁႄႉၵင်ႈငိူင်ႉဝႄႈ ၼႆၶႃႈဢေႃႈ။ တီႈၼႂ်းဝၼ်းထီႉ 26 ဝၼ်း လိူၼ်ထူၼ်ႈ 6 ပီ 2026 လိူၼ် 8 မႂ်ႇ 12 ၶမ်ႈ ယၢမ်း 9 မူင်းၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸတ်းႁဵတ်းပၢင်ၵႅဝ် ဝၼ်းသၢၼ်ၶတ်းယႃႈမဝ်းၵမ် လႄႈ ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်း တႃႇၽုၵ်ႇၽင်ႁႂ်ႈၵူၼ်းမိူင်း ၵူၼ်းသိုၵ်း လုၵ်ႈဢွၼ်ႇၼုမ်ႇ ၵူႈသႅၼ်းပၢၼ် ႁၢင်ႇၵၢႆႇႁူႉထိုင်ၽေးယႃႈမဝ်းၵမ် ၼႆၶႃႈဢေႃႈ။ ယူႇတီႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ပဵၼ်ၽူႈၼင်ႈၸိုင်ႈသေလႄႈ မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵႂႃႇဝႃႈ ပေႃႇလသီႇမုၵ်ႉၸုမ်းႁဝ်း ၶေႃႈထီႉ 5 မီးဝႆႉ သၢၼ်ၶတ်းယႃႈမဝ်းၵမ်သေလႄႈ ႁဝ်းလႆႈၽဵဝ်ႈယႃႈမဝ်းၵမ် ၸွမ်းလႅၼ်လိၼ် တႄႇပီ 1999 ၼၼ်ႉမႃး တေႃႇထိုင်ယၢမ်းတေႃႈလဵဝ်။ တီႈၼႂ်းၼႃႈတီႈႁဝ်းၵေႃႈ ယင်းတိုၵ်ႉသိုပ်ႇၽဵဝ်ႈမႃးယူႇ ၵူႈတီႈတီႈ ၼင်ႇယိၼ်းထိုင်လႆႈ လၢတ်ႈဝႆႉၼင်ႇၼႆ။ ယင်းသိုပ်ႇလၢတ်ႈဝႆႉထႅင်ႈဝႃႈ ယႃႈမဝ်းၵမ်ၽႄႈၼႆႉ ပႃးၵမ်သီႇပိူင်။ မၢႆၼိုင်ႈၼႆႉ ၵၢၼ်ပၢႆးမၢၵ်ႈမီး၊ ယဝ်ႉၵေႃႈ မၢႆသွင်ၼႆႉ ၵူၼ်းငူမ်းပႃမိူဝ်းၼမ်ႉၶုၼ်ႇ၊ မၢႆသၢမ် ၵူၼ်းၼွၵ်ႈမိူင်းမႃးႁႃၵိၼ် ဢဝ်ၽႄပၼ်မိူင်းႁဝ်း၊ မၢႆသီႇတႄႉၵေႃႈ ၸုမ်းယိပ်းၵွင်ႈၵၢင်ႇ ၼမ်ဢၢင်ႈၵၢၼ်ၸိူဝ်ႉၸၢတ်ႈသေ ႁဵတ်းၵႃႉၶၢႆယႃႈမဝ်းၵမ်ၸိူဝ်းၼႆႉ။ ဢၼ်မုၵ်ႉၸုမ်းႁဝ်းႁဵတ်းလႆႈယူႇယၢမ်းလဵဝ်ၼႆႉ ဢွၼ်တၢင်းသုတ်းမၼ်း ႁဝ်းၵႅတ်ႇၶႄငဝ်ႈၸိုင်ႈမုၵ်ႉၸုမ်းႁဝ်း ႁႂ်ႈလွတ်ႈယႃႈမဝ်းၵမ်။ တီႈၼႂ်းၼႃႈတီႈ လႆႈၽဵဝ်ႈမူၺ်ႉလႄႈ ပၼ်တၢင်းႁူႉ ၵူၼ်းသိုၵ်း ၵူၼ်းမိူင်း လုၵ်ႈႁဵၼ်း ၵဵဝ်ႇလူၺ်ႈၽေးယႃႈမဝ်းၵမ်သေလႄႈ ႁူမ်ႈၵၼ်ၽဵဝ်ႈ ဢိၵ်ႇတင်းႁူမ်ႈမိုဝ်းၵူၼ်းၼွၵ်ႈမိူင်းသေၽဵဝ်ႈ။ မုၵ်ႉၸုမ်းပၼ်ႁႅင်းၵၢၼ်ၽုၵ်ႇသွမ်ႈ တူၼ်ႈတႅၼ်းတၢင်လႄႈ လႆႈမူၼ်ႉမႄးပၼ်တၢင်းယၢမ်ႈ ၽူႈၸပ်းတိတ်းယႃႈမဝ်းၵမ်ၸိူဝ်းၼႆႉမႃးယူႇ လၢတ်ႈဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ၵၢပ်ႈပၢၼ်ယၢမ်းတေႃႈလဵဝ်ၼႆႉ ပဵၼ်ၵၢပ်ႈပၢၼ်ဢၢႆႇထီႇ ၶိုတ်းၵၢပ်ႈႁႅင်းၼႃႇလႄႈ ၸႂ်ယႂ်ႇမၼ်းပူၼ်ႉသေ လိုၼ်းသုတ်း ၵူၼ်းႁဝ်းတေၶၢၼ်ႉ တေဢဝ်ဢေႃထိုင်ၵႂႃႇပႅတ်ႈ။ ယွၼ်ႉပိူဝ်ႈဢၢႆႇထီႇၼႆႉသေလႄႈ ၵူၼ်းႁဝ်းဢမ်ႇႁဵတ်းၵၢၼ် ဢမ်ႇမီးငိုၼ်း၊ ပေႃးဢမ်ႇမီးငိုၼ်းမႃး သမ်ႉလိူၵ်ႈႁဵတ်းၵၢၼ်ၽိတ်း။ ၵမ်းမိူဝ်ႈလဵဝ် ၵူၼ်းပႅတ်ႉ ၵူၼ်းလႅၼ်ႈ ၵိၼ်ၵၼ်လိူင်ႇၼမ်၊ ၵူၼ်းႁဝ်းၺႃးယွၵ်ႇလႅၼ် လႆႈလူႉတၢႆယွၼ်ႉမၼ်းမီးတင်းၼမ်။ တႃႇယႃႈမဝ်းၵမ်မူၺ်ႉႁၢႆၼႆႉၵေႃႈ လူဝ်ႇမီးတၢင်းႁူႉလွင်ႈၽေးလႄႈ ၽွၼ်းယွၼ်ႈမၼ်း ၸင်ႇတေမေႃၵႅတ်ႇၶႄႁႄႉၵင်ႈငိူင်ႉဝႄႈ ၽဵဝ်ႈမူၺ်ႉမၼ်းလႆႈ သိုပ်ႇလၢတ်ႈဝႆႉၼင်ႇၼႆၶႃႈဢေႃႈ။ မိူဝ်ႈၽွင်းတေပိၵ်ႉပၢင်ၵႅဝ်ၼၼ်ႉၵေႃႈ မၼ်းၸဝ်ႈလႆႈတိုၵ်းသူၼ်းဝႃႈ ယႃႇပေၸၢမ်းယႃႈမဝ်းၵမ်၊ ပေႃးဝႃႈၸၢမ်းယဝ်ႉ တေၸပ်းယိၼ်းလႄႈ ယႃႇၶႂ်ႈမီးတၢင်းလၢတ်ႈသေ ၵႃႉၶၢႆယႃႈမဝ်းၵမ်။ ၵၢၼ်ၵႃႉၶၢႆယႃႈမဝ်းၵမ် ဢမ်ႇၸၢင်ႈမီးယွၼ်ႉမၼ်း ယင်းၸၢင်ႈၽၢၼ်ၵွတ်ႇလိူဝ်ၵဝ်ႇထႅင်ႈၵွၼ်ႇ လၢတ်ႈဝႆႉၼင်ႇၼႆယူႇ။ ဝၢႆးသေႁူဝ်ပဝ်ႈလူင် ပၼ်တၢင်းႁူႉယဝ်ႉ ၸဝ်ႈသြႃႇဢေႃးပၢင်လူင် ပၼ်ဢေႃးဝႃႇတတၢင်းႁူႉၵႂႃႇဝႃႈ ယႃႈမဝ်းၵမ်ႁဵတ်းႁႂ်ႈပိင်ႇၺႃႇၼိုၵ်းထိုင်လူင်းသေလႄႈ ယႃႉလူႉၸၢတ်ႈပၢၼ် ယႃႉလူႉၼႃႈႁိူၼ်း ယဝ်ႉၵေႃႈ ယႃႉလူႉဢုၵ်ႉၸႃႇလႄႈ ၼင်ႇႁိုဝ်ၼႃႈႁိူၼ်းတေဢမ်ႇလူႉ လုၵ်ႈႁဝ်းတေဢမ်ႇႁဵတ်းၽိတ်းသိၼ်ႁႃႈသဵၼ်ႈၼၼ်ႉ ၵေႃႉပဵၼ်ပေႃႈမႄႈ လူဝ်ႇလႆႈမေႃသင်ႇသွၼ်လုၵ်ႈလၢင်းၽႂ်မၼ်း ႁႂ်ႈႁၢင်ႇၵႆယႃႈမဝ်းၵမ်။ တီႈၼႂ်းမိူင်းႁဝ်း ယႃႈမဝ်းၵမ်မၼ်းၸွတ်ႇၵူႈတီႈၵူႈတၢင်း ဢၼ်မုၵ်ႉၸုမ်းႁဝ်းပႆႇယိၼ်းထိုင်ၽဵဝ်ႈမူၺ်ႉၼၼ်ႉ ယင်းတိုၵ်ႉၵိုတ်းထႅင်ႈတင်းၼမ်လႄႈ ႁဝ်းလူဝ်ႇလႆႈႁူမ်ႈမိုဝ်းၵၼ်ၽဵဝ်ႈမူၺ်ႉၵူႈၽၢႆႇၽၢႆႇ ၸင်ႇတေလီၶိုၼ်ႈမႃး လၢတ်ႈဝႆႉၼင်ႇၼႆၶႃႈဢေႃႈ။ တီႈၼႂ်းပၢင်ၵႅဝ်ၼႆႉတႄႉၵေႃႈ တေမီးၵၢၼ်လူဢၢၼ်ႇၼႄၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးသေလႄႈ ပၼ်တၢင်းႁူႉၵဵဝ်ႇလူၺ်ႈလွင်ႈၽွၼ်းၸႃႉ ၽွၼ်းတုမ်ႉယွၼ်ႈယႃႈမဝ်းၵမ် ဢိၵ်ႇတင်းထႅင်ႈ ဝၢႆးပၢင်ၵႅဝ်ယဝ်ႉၼၼ်ႉ ႁူမ်ႈၵၼ်ၵၼ်ႇတေႃးသင်ႇၶၸဝ်ႈပႃးၵႂႃႇယူႇၼႆၶႃႈဢေႃႈ။ ယင်းတေမီးထႅင်ႈဝႃႈ ၸုမ်းယိပ်းၵွင်ႈၵၢင်ႇ တီႈၼႂ်းမိူင်းတႆး ၽဝ်ယႃႈမဝ်းၵမ် ၼႂ်းဝၼ်းသၢၼ်ၶတ်းယႃႈမဝ်းၵမ်လုမ်ႈၾႃႉၼႆၶႃႈၼေႃႈ။ တီႈၼႂ်းဝၼ်းထီႉ 26 ဝၼ်း လိူၼ်ထူၼ်ႈ 6 ပီ 2026 ၼႆႉ မႅၼ်ႈဝၼ်းသၢၼ်ၶတ်းယႃႈမဝ်းၵမ်လုမ်ႈၾႃႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တီႈၼႂ်းမိူင်းတႆးပွတ်းႁွင်ႇ ၸတ်းႁဵတ်းပၢင်ၽဝ်ယႃႈမဝ်းၵမ်ၵႂႃႇ တီႈၼႂ်းၼႃႈတီႈၵုမ်းၵမ်ၽႂ်မၼ်းၶႃႈဢေႃႈ။ ယူႇတီႈၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ႁဵတ်းလိၵ်ႈပိုၼ်ၽၢဝ်ႇဢွၵ်ႇသၢမ်ၶေႃႈ လႆႈတူၵ်းတၵ်ႉလၢတ်ႈဝႃႈ တီႈၼႂ်းလၵ်းၼမ်းႁူၵ်းၶေႃႈ ဢၼ်သိုၵ်း RCSS တိုၵ်ႉယိပ်းၵမ်လွင်ႈၵႄႈၶႆပၼ်ႁႃယႃႈမဝ်းၵမ်ဝႆႉယူႇၼၼ်ႉ ပွင်ႇၸႂ်ဝႃႈ တေဢမ်ႇၸၢင်ႈဢဝ်မၢႆမီႈဢၼ်လဵဝ်သေ ၵႄႈလိတ်ႈလႆႈသေလႄႈ ၵၢၼ်ပူၵ်းပွင်တႅၼ်းၼၼ်ႉ ပဵၼ်လွင်ႈၵႄႈလိတ်ႈဢၼ်တႄႉမၼ်းယဝ်ႉ။ ယႃႈမဝ်းၵမ်ၼႆႉ ပဵၼ်ပၼ်ႁႃပၢႆးယူႇလီၵူၼ်းမိူင်း ဢၼ်လူဝ်ႇလွင်ႈႁူမ်ႈမိုဝ်းလႄႈ လွင်ႈၵမ်ႉထႅမ်တီႈတူင်ႇဝူင်းၵူၼ်း ဝႃႈဝႆႉၼင်ႇၼႆယူႇ။ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ တီႈၼႂ်းၶၢဝ်းတၢင်းပီ 2025 ပီ 2026 ၼႆႉ ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး တီႉၺွပ်းၵႂၢတ်ႇလၢင်ႉၽဵဝ်ႈမူၺ်ႉယႃႈလမ် 391.92 ၵရမ်ႇ၊ ယဝ်ႉၵေႃႈ ယႃႈၽိၼ်ႇၽိူၵ်ႇသမ်ႉ ၼမ်ႉၼၵ်း 110.43 ၵရမ်ႇ၊ ယႃႈမႃႉသမ်ႉ 128 လၢၼ်ႉမဵတ်ႉလႄႈ ၵူၼ်းတေႃႉသူင်ႇတင်းၵူၼ်းၵႃႉယႃႈမဝ်းၵမ် 77 ၵေႃႉ လႆႈႁူႉထႅင်ႈၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ယင်းလႆႈပူၵ်းပွင်မူၼ်ႉမႄးပၼ် ၵူၼ်းတိတ်းၸပ်းယႃႈမဝ်းၵမ် ၸၢႆး 542 ၵေႃႉ ယိင်း 12 ၵေႃႉ ႁူမ်ႈသဵင်ႈ 554 ၵေႃႉသေလႄႈ ပၼ်ပိုၼ်ႉႁူႉလၢႆးၵႅတ်ႇၶႄၽေးယႃႈမဝ်းၵမ် တီႈၵူၼ်းမိူင်းလႄႈၵူၼ်းသိုၵ်း တႃႇ 20 ပွၵ်ႈၼႆၶႃႈဢေႃႈ။ မိူဝ်ႈၽွင်းဢၼ်တီႉယႃႈမဝ်းၵမ်ၼၼ်ႉ ယိုတ်းလႆႈပႃး ၵွင်ႈပွတ်းႁူၵ်းလဝ်း၊ ၵွင်ႈပိူၼ်ႇဝိူဝ်းသၢမ်လဝ်း လႄႈတင်းထႅင်ႈ ၵွင်ႈ AK-47 ပႅတ်ႇလဝ်း၊ မႅၵ်ႉၵွင်ႈ AK-47 13 မႅၵ်ႉ၊ မၢၵ်ႇၵွင်ႈၵူႈသၼ်းသႅၼ်း 424 လုၵ်ႈ၊ မၢၵ်ႇပွမ်းၼိုင်ႈလုၵ်ႈ၊ ၸၢၵ်ႈလၢတ်ႈပႅတ်ႇလုၵ်ႈ၊ ယဝ်ႉၵေႃႈ ၾူၼ်းမိုဝ်းထိုဝ် 18 ၶိူင်ႈ၊ လူတ်ႉၶိူင်ႈ 25 လမ်း လႄႈ လူတ်ႉလူင်ဢၼ်မီးမၢၵ်ႇသီႇလေႃႉသွင်လမ်း လႆႈႁူႉပႃးထႅင်ႈၼင်ႇၼႆယူႇ။ တီႈၼႂ်းလိၵ်ႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼၼ်ႉ ယင်းပႃးဝႆႉၶေႃႈၼွင်ႇဝႃႈ တေၵႄႈလိတ်ႈပၼ်ၽွၼ်းယွၼ်ႈ ၵဵဝ်ႇပၢႆးယူႇလီ လႄႈ တူင်ႇဝူင်းၵူၼ်း ဢၼ်လုၵ်ႉတီႈၵၢၼ်ၸႂ်ႉတိုဝ်းယႃႈမဝ်းၵမ်မႃး ႁႂ်ႈပေႃးလူတ်းယွမ်းၽေးၶဵၼ် ပႃးဝႆႉၼင်ႇၼႆယူႇ။ တီႈၼႂ်းဝၼ်းသၢၼ်ၶတ်းယႃႈမဝ်းၵမ်လုမ်ႈၾႃႉၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈၸတ်းပၢင်ၽဝ်ယႃႈမဝ်းၵမ်ၵႂႃႇ တီႈၼႂ်းၼႃႈတီႈမၢႆ 3 ဢိူင်ႇဝၢၼ်ႈၼွင် ၸႄႈဝဵင်းၼမ်ႉၸၢင်၊ တပ်ႉၸုမ်း 727၊ တပ်ႉၸုမ်း 808 ၸိူဝ်းၼႆႉယူႇၼႆၶႃႈဢေႃႈ။ ၼွၵ်ႈလိူဝ်တီႈၼႂ်းပိုၼ်ႉတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးယဝ်ႉ ၽၢႆႇတပ်ႉသိုၵ်းလွႆၵေႃႈ ပိုၼ်ၽၢဝ်ႇဢွၵ်ႇဝႃႈ လႆႈၽဝ်ပႅတ်ႈယႃႈမဝ်းၵမ် ၸိူဝ်းတီႉၺွပ်းလႆႈ တီႈၼႂ်းၼႃႈတီႈၵုမ်းၵမ်ၶဝ်ၼၼ်ႉ ၵိုင်ႇငိုၼ်းမၢၼ်ႈ 20 ပီႇလီႇယၼ်ႇပၢႆ။ ဝၢႆးလင်သိုၵ်းမၢၼ်ႈယိုတ်းမိူင်းမႃးယဝ်ႉ ၵၢၼ်ပၢႆးမၢၵ်ႈမီး တီႈၼႂ်းမိူင်းႁူမ်ႈတုမ်မၢၼ်ႈ တူၵ်းလူင်းၵႂႃႇသေလႄႈ ၵူၼ်းမိူင်းလႆႈဢဝ်ယႃႈမဝ်းၵမ် ဢၼ်ၽိတ်းပၵ်းပိူင်မၢႆမီႈသေ ႁဵတ်းပဵၼ်ၵၢၼ်ႁႃၵိၼ်လဵင်ႉတွင်ႉ ပဵၼ်လၵ်းမႃးၼႆ ယူႇတီႈၸုမ်းၸၢတ်ႈၸိုင်ႈလုမ်ႈၾႃႉ UNODC ၵေႃႈ ႁၢႆးငၢၼ်းဢွၵ်ႇဝႆႉၼင်ႇၼႆယူႇ။ ၽၢႆႇလူင်ပွင်ၸိုင်ႈ သိုၵ်းမၢၼ်ႈယိုတ်းမိူင်းၵေႃႈ လႆႈၸတ်းပၢင်ၽဝ်ယႃႈမဝ်းၵမ် တီႈၼႂ်းဝဵင်းလူင်တႃႈၵုင်ႈ ယဝ်ႉၵေႃႈ ဝဵင်းလိူဝ်ႇ မၼ်းတလေး လႄႈ ဝဵင်းတူၼ်ႈတီး ၸဵမ်ၸိူဝ်းၼႆႉ ၼမ်လိူဝ်ပီပူၼ်ႉမႃး မွၵ်ႈသွင်ပုၼ်ႈ၊ ၵိုင်ႇငိုၼ်းမၢၼ်ႈတင်းမူတ်း မႅၼ်ႈမွၵ်ႈ 2,209 ပီႇလီႇယၼ်ႇၼႆၶႃႈဢေႃႈ။ မိူဝ်ႈၽွင်းပီ 2025 ပူၼ်ႉမႃးၼၼ်ႉ ပိုတ်ႇဢဝ်လွင်ႈတၢင်းၽိတ်း ၵဵဝ်ႇလူၺ်ႈယႃႈမဝ်းၵမ် 5,370 လွင်ႈ၊ ယဝ်ႉၵေႃႈ တီႉၺွပ်းလႆႈ ၵူၼ်းၸိူဝ်းမီးတၢင်းၽိတ်း 7,562 ၵေႃႉလႄႈ ယိုတ်းဢဝ်လႆႈ ယႃႈမဝ်းၵမ် ၵိုင်ႇငိုၼ်းမၢၼ်ႈ 1,762 ပီႇလီႇယၼ်ႇ လႆႈႁူႉၼင်ႇၼႆၶႃႈဢေႃႈ။ ယင်းတေမီးထႅင်ႈဝႃႈ သိုၵ်းမၢၼ်ႈပွႆႇမၢၵ်ႇ တီႈမိူင်းယၢင်းလႅင် လုၵ်ႈႁဵၼ်းလူႉတၢႆသွင်ၵေႃႉၼႆၶႃႈၼေႃႈ။ သိုၵ်းမၢၼ်ႈဢဝ်တရူၼ်းပွႆႇမၢၵ်ႇသႂ်ႇ ႁူင်းႁဵၼ်းဝၢၼ်ႈလီဝူဝ်း ဝဵင်းၼမ်ႉမႄႈၶုၼ် ၸႄႈဝဵင်းတီႇမေႃႉသူဝ်ႇ မိူင်းယၢင်းလႅင် တိူဝ်ႉၺႃးလုၵ်ႈဢွၼ်ႇလူႉတၢႆသွင်ၵေႃႉၼႆၶႃႈဢေႃႈ။ လွင်ႈၼႆႉ လႆႈၵိူတ်ႇၶိုၼ်ႈ ၼႂ်းဝၼ်းထီႉ 24 ဝၼ်း လိူၼ်ထူၼ်ႈ 6 ပီ 2026 ယၢမ်းၵၢင်ဝၼ်း 1 မူင်း သိုၵ်းမၢၼ်ႈဢဝ်တရူၼ်းပၼ်ႇလဵပ်ႈ တီႈႁူင်းႁဵၼ်း ဢၼ်မီးတီႈဝၢၼ်ႈလီဝူဝ်း ဝဵင်းၼမ်ႉမႄႈၶုၼ် ပွႆႇမၢၵ်ႇ ႁဵတ်းႁႂ်ႈၸၢၵ်ႇမၢၵ်ႇတိူဝ်ႉလုၵ်ႈႁဵၼ်းလူႉတၢႆသွင်ၵေႃႉ ပဵၼ်ဢွၼ်ႇယိင်း ဢႃႇယု 10 ၶူပ်ႇၵေႃႉၼိုင်ႈ လႄႈ ဢွၼ်ႇၸၢႆး 6 ၶူပ်ႇၵေႃႉၼိုင်ႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေလႄႈ ၵူၼ်းၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈၼႂ်းပိုၼ်ႉတီႈတႄႉၵေႃႈ လၢတ်ႈဝႃႈ တီႈၼႂ်းဝၼ်းထီႉ 24 ၼႆႉ သိုၵ်းမၢၼ်ႈဢဝ်တရူၼ်းမႃးပွႆႇမၢၵ်ႇတီႈႁူင်းႁဵၼ်း ၸၢၵ်ႇမၢၵ်ႇတူၵ်းတိူဝ်ႉလုၵ်ႈဢွၼ်ႇႁဵၼ်းသွင်ၵေႃႉ မၢတ်ႇၸဵပ်းလူႉတၢႆ။ ဝၢႆးၼၼ်ႉ မွၵ်ႈၵၢင်ၶမ်ႈၼႆႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပၼ်ႇလဵပ်ႈပွႆႇထႅင်ႈ တူၵ်းတၢင်းလႂ်တႄႉၵေႃႈ ဢမ်ႇလႆႈႁူႉၸွမ်း လၢတ်ႈၼင်ႇၼႆၶႃႈဢေႃႈ။ တီႈၼႂ်းၶမ်ႈဝၼ်းထီႉ 23 ဝၼ်း လိူၼ်ထူၼ်ႈ 6 ပီ 2026 ယၢမ်းၵၢင်ၶမ်ႈ 10 မူင်းၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ တီႈၼႂ်းၸႄႈဝဵင်းလွႆၼၢင်းၾႃႉ။ လွင်ႈတုမ်ႉတိူဝ်ႉမၢတ်ႇၸဵပ်းတႄႉ ဢမ်ႇမီးသေတႃႉၵေႃႈ ႁဵတ်းႁႂ်ႈၵူၼ်းပိုၼ်ႉတီႈ တိုၼ်ႇသၢၼ်ႈတူၵ်းၸႂ် ၵူဝ်ပဵၼ်ပၢင်တိုၵ်းၵၼ်ၶိုၼ်းၼႆၶႃႈဢေႃႈ။ ယၢမ်းလဵဝ် သိုၵ်းမၢၼ်ႈတင်းၸုမ်းလုၵ်ႉၽိုၼ်ႉ ၵႆႉတုမ်ႉတိူဝ်ႉပဵၼ်ပၢင်တိုၵ်းၵၼ်ဝႆႉ ၸွမ်းပိုၼ်ႉတီႈ တီႈၼႂ်းၸႄႈဝဵင်းၾၢႆၶုၼ်။ ၾၢႆႇသိုၵ်းမၢၼ်ႈ ပၵ်းတပ်ႉဝႆႉ တီႈၵျွင်းမုၼ်ၸဝ်ႈ တင်းဝၢၼ်ႈသလူင်တႂ်ႈ ဝၢၼ်ႈသလူင်ၼိူဝ် တီႈၼႂ်းၸႄႈဝဵင်းၾၢႆၶုၼ်သေလႄႈ ၶဵင်ႈၶႅင်ပၢင်တိုၵ်းၵၼ်တင်းၸုမ်းလုၵ်ႉၽိုၼ်ႉ တီႈၼႂ်းပိုၼ်ႉတီႈဝႆႉယူႇ။ ယူႇတီႈၽူႈတူင်ႉၼိုင်ၵၢၼ်သိုၵ်း ဢၼ်မီးယူႇတီႈၼႃႈသိုၵ်းတႄႉၵေႃႈ သိုပ်ႇလၢတ်ႈဝႆႉဝႃႈ တင်းဝၢၼ်ႈသလူင်တႂ်ႈ လႄႈ ဝၢၼ်ႈသလူင်ၼိူဝ်ၼႆႉ ၸမ်ၸမ်ၵၼ်တင်းတီႈႁဝ်းၶႃႈယူႇၵူၺ်း။ သိုၵ်းမၢၼ်ႈၶဝ်တႄႉ ပၵ်းပၢင်သဝ်းဝႆႉ တင်းဝၢၼ်ႈသလူင်တႂ်ႈ ပေႃးၶဝ်ထူဝ်းသိုၵ်းၶဝ်ႈမႃးတႄႉ ၸၢင်ႈပဵၼ်ပၢင်တိုၵ်းလႆႈၶိုၼ်းၵူႈၶၢဝ်း လၢတ်ႈၼင်ႇၼႆၶႃႈဢေႃႈ။ ၽၢႆႇၼိုင်ႈၵေႃႈ ၾၢႆႇၽွင်းငမ်းဝဵင်းၾၢႆၶုၼ် လႅၼ်လိၼ်တႆးယၢင်းလႅင် ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 20 ဝၼ်း လိူၼ်ထူၼ်ႈ 6 ပီ 2026 ၼႆႉဝႃႈ ယွၼ်ႉပိူဝ်ႈသိုၵ်းမၢၼ်ႈဢဝ်တရူၼ်းပၼ်ႇလဵပ်ႈ ပၢင်တိုၵ်းၸၢင်ႈပဵၼ်ႁၢဝ်ႈႁႅင်းမႃး ယူႇတီႈၵူၼ်းပိုၼ်ႉတီႈ လႄႈ ၵူၼ်းပၢႆႈၽေးသိုၵ်း ႁႂ်ႈၾၢင်ႉယူႇၾၢင်ႉၵိၼ်ၵၼ်ဝႆႉ လၢတ်ႈၼင်ႇၼႆယူႇ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၼႂ်းဝၼ်းထီႉ 15 ဝၼ်း လိူၼ်ထူၼ်ႈ 6 ယၢမ်းၵၢင်ၼႂ်ၼၼ်ႉၵေႃႈ သိုၵ်းမၢၼ်ႈဢဝ်တရူၼ်းပွႆႇမၢၵ်ႇ တီႈၼႂ်းၸႄႈဝဵင်းၼမ်ႉမႄႈၶုၼ် ႁဵတ်းႁႂ်ႈၵူၼ်းပိုၼ်ႉတီႈမၢတ်ႇၸဵပ်းႁၢဝ်ႈႁႅင်း။ လိူဝ်ၼၼ်ႉၵေႃႈ ၼႂ်းဝၼ်းထီႉ 3 ဝၼ်း လိူၼ်ထူၼ်ႈ 6 ၼၼ်ႉၵေႃႈ သိုၵ်းမၢၼ်ႈဢဝ်တရူၼ်းပွႆႇမၢၵ်ႇသႂ်ႇထႅင်ႈ ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ၼၢင်းယိင်းၵေႃႉၼိုင်ႈ မၢတ်ႇၸဵပ်းၸွမ်းမိူၼ်ၵၼ်ထႅင်ႈၼႆၶႃႈဢေႃႈ။ တေမီးထႅင်ႈၶၢဝ်ႇငၢဝ်းတၢင်းမိူင်းတႆးပွတ်းႁွင်ႇ လွင်ႈတၢင်းဝႃႈ ယိင်းဢွၼ်ႇသီႇပေႃႉ လူႉသဵင်ႈယဝ်ႉ သမ်ႉၶိုၼ်းလုၵ်ႉၼႆၶႃႈၼေႃႈ။ ၼွင်ႉၽူၺ်းလိုၼ်း ဢႃႇယု 12 ၶူပ်ႇ ယူႇၸႄႈဝဵင်းသီႇပေႃႉ ၸပ်းတၢင်းပဵၼ်ပၢင်ၵီႈပုမ်ယႂ်ႇ ၸဵပ်းၵႅၼ်ႇလိူဝ်ၸႂ်ႁႅင်းသေလႄႈ လူႉသဵင်ႈယၢမ်းၵၢင်ၼႂ် ဝၼ်းထီႉ 18 ဝၼ်း လိူၼ်ထူၼ်ႈ 6 ပီ 2026 ၼႆ ၵူၼ်းႁူမ်ႈႁိူၼ်းၼွင်ႉၽူၺ်းလိုၼ်း လၢတ်ႈၼင်ႇၼႆၶႃႈဢေႃႈ။ ၼွင်ႉၽူၺ်းလိုၼ်းၼႆႉတႄႉၵေႃႈ တေၶၢင်းႁူဝ်ၶႆႈႁူဝ်ၸီး ၵၢင်ၶမ်ႈဝၼ်းထီႉ 17 လိူၼ်ထူၼ်ႈ 6 ၼၼ်ႉသေလႄႈ မိူင်းလႅင်းၵၢင်ၼႂ် ဝၼ်းထီႉ 18 ၼၼ်ႉ ငၢႆးမိူၼ်ၵူၼ်းသဵင်ႈသၢႆၸႂ်ၵႂႃႇ။ ထိုင်တီႈၵူၼ်းတီႈႁိူၼ်း ယိုၼ်ယၼ်ဝႃႈလူႉသဵင်ႈ တိုၵ်ႉႁၢင်ႈႁႅၼ်းတႃပူၼ်ႉၶၢပ်ႈတူဝ်ယူႇ သမ်ႉၶိုၼ်းတိုၼ်ႇတူင်ႉမႃးၶိုၼ်း လႆႈႁူႉၼင်ႇၼႆၶႃႈဢေႃႈ။ ယူႇတီႈၵေႃႉပဵၼ်ၼႃႉၼွင်ႉၽူၺ်းလိုၼ်းတႄႉၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႃႈ တေႃႇထိုင်ဝၼ်း ဝၼ်းထီႉ 19 ၵၢင်ဝၼ်းယဝ်ႉ ၸင်ႇၶိုၼ်းႁူႉတူဝ်မႃးၶႃႈဢေႃႈ။ ပေႃးတေႁၢင်ႈႁႅၼ်းသေ တေၵႂႃႇပူၼ်ႉၶၢပ်ႈတူဝ်ယဝ်ႉ ပေႃးႁႅၼ်းၶူဝ်းမၼ်းယဝ်ႉ ႁွႆးဝႃႈမၼ်းတၢႆလိုမ်းၵူၺ်း။ ၵူၺ်းၵႃႈ ပႆႇတၼ်းလႆႈပူၵ်ႉလႆႈႁေႃႇတီႈတူဝ်မၼ်းၼင်ႇၵဝ်ႇ။ ၽိူဝ်ႇဝႃႈမၼ်းႁူႉတူဝ်မႃးၵေႃႈ ၶူဝ်းမၼ်းၸိူဝ်းၼႆႉတႄႉၵေႃႈ ဢဝ်ၵႂႃႇပႅတ်ႈသေယဝ်ႉၶႃႈဢေႃႈ။ ဝႆႉဝႃႈလွႆးၶေႃႉလွႆးၵျူဝ်ႇ လၢတ်ႈဝႆႉၼင်ႇၼႆၶႃႈဢေႃႈ။ ၼွင်ႉပွႆးလိုၼ်းၼႆႉတႄႉၵေႃႈ တေပဵၼ်လုၵ်ႈယိင်းလုင်းပႃႉ ပႃႈၶဵၼ်ဢေး ယူႇဝၢၼ်ႈၵွၵ်ႇတႅင် ဢိူင်ႇၼွင်ၵေႃႈ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး။ မၼ်းၼၢင်းၼႆႉတႄႉၵေႃႈ ၸပ်းတၢင်းပဵၼ်ပၢင်ၵီႈၼႆႉမႃး ၸဵမ်မိူဝ်ႈဢႃႇယုတိုၵ်ႉမီး 6 ၶူပ်ႇ တေႃႇထိုင် 12 ၶူပ်ႇယဝ်ႉသေတႃႉၵေႃႈ ပႆႇၸိုၼ်ႈၶႅၼ်း။ ၵမ်းလိုၼ်းသုတ်း ထိုင်တီႈၵူၼ်းႁူမ်ႈႁိူၼ်းထၢင်ႇဝႃႈလႆႈလူႉသဵင်ႈ။ ၵွၼ်ႇၼႃႈၼႆႉ ၼွင်ႉပွႆးလိုၼ်း ၶၢင်းႁူဝ်ၶႆႈ ၶၢင်းတွင်ႉၸဵပ်းတွင်ႉၵႅၼ်ႇသေတႃႉၵေႃႈ ဢမ်ႇထိုင်တီႈဢမ်ႇတွင်းသင်လႆႈ။ ဝၢႆးသေတၢႆလိုမ်းသေ လုၵ်ႉတိုၼ်ႇမႃးၶိုၼ်းၼႆႉ ထၢမ်သင်ၵေႃႈဢမ်ႇတွင်း။ မိူဝ်ႈလဵဝ်ၼႆႉ ႁူႉတူဝ်မႃးလႆႈၸမ်ဝူင်ႈယဝ်ႉသေတႃႉၵေႃႈ ဢမ်ႇႁူႉၸၵ်းၽႂ် ဢမ်ႇတွင်းၽႂ် ၵူၼ်းႁူမ်ႈႁိူၼ်းမၼ်းၼၢင်း ယင်းဢမ်ႇတွင်းသေၵေႃႉ လႆႈႁူႉထႅင်ႈၼင်ႇၼႆယူႇ။ လိူဝ်ၼၼ်ႉၵေႃႈ ၸၢႆးၵျေႃႇလူႇ ပီႈဢၢႆႈၼွင်ႉပွႆးလိုၼ်းၵေႃႈ သိုပ်ႇလၢတ်ႈဝႆႉဝႃႈ ၶႃႈၵေႃႈတေၸူမ်းႁႃႉ တေလႆႈႁွင်ႉႁႆႈႁႃႉ ပေႃးဢမ်ႇႁူႉယဝ်ႉၶႃႈ။ ႁူႉဝႃႈတၢႆယဝ်ႉၼႆသေတႃႉၵေႃႈ သမ်ႉၶိုၼ်းပဵၼ်တူဝ်မႃး၊ ပဵၼ်တူဝ်မႃးယဝ်ႉသေတႃႉ သမ်ႉဢမ်ႇတွင်းၽႂ်လႆႈ။ ယၢပ်ႇၸႂ်ၵျႃႉၶႃႈယဝ်ႉ ၽႂ်ယိုၼ်ႈထိုင်လႆႈၵေႃႈ ၸွႆႈထႅမ်ၼွင်ႉၶႃႈၽွင်ႈ လၢတ်ႈၼင်ႇၼႆၶႃႈဢေႃႈ။ ၼွင်ႉပွႆးလိုၼ်းၼႆႉတႄႉၵေႃႈ တႄႇၸဵမ်မိူဝ်ႈၸပ်းတၢင်းပဵၼ်ပုမ်ၵႂ်ႈပုမ်ယႂ်ႇၼႆႉမႃးသေလႄႈ ႁႅင်းလိူတ်ႈဢႄႇၼႃႈလိူင် လႆႈထႅင်ႈလိူတ်ႈၵူႈလိူၼ် ယႃၵေႃႈလႆႈၵိၼ်ပၼ်ၵူႈဝၼ်း။ သင်ဝႃႈၽႂ်လႆႈႁူႉလႆႈငိၼ်းၸွမ်းယဝ်ႉ ႁႂ်ႈၵပ်းသိုပ်ႇတိတ်းတေႃႇၸွႆႈထႅမ်ပၼ်သေၵမ်းၼႆ ယူႇတီႈပီႈၼွင်ႉၸမ်ၸႂ်ထႅင်ႈၵေႃႉၼိုင်ႈၵေႃႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ ၵေႃႉဢၼ်ပဵၼ်ပီႈဢၢႆႈၼွင်ႉပွႆးလိုၼ်းတႄႉၵေႃႈ သိုပ်ႇလၢတ်ႈဝႆႉထႅင်ႈဝႃႈ ပွတ်းတၢင်းႁိူၼ်းၵေႃႈ လႅင်းၾူၼ်း လႅင်းဢိၼ်ႇထႃႇၼႅတ်ႉ ဢမ်ႇလႆႈလီ ဢမ်ႇၸၢင်ႈႁူႉလႆႈငဝ်းလၢႆးတီႈႁိူၼ်းၶိုတ်းတၼ်း၊ သူင်ႇသဵင်ၵေႃႈ ဢမ်ႇၸၢင်ႈတွပ်ႇ သူင်ႇလိၵ်ႈၵေႃႈၼၼ်ႉလႆႈ။ ၶမ်ၸႂ်တႄႉၶႃႈယဝ်ႉ မၢင်ပွၵ်ႈ ပေႃးၶႂ်ႈႁွင်ႉႁႆႈၶႃႈယဝ်ႉ ၵပ်းသိုပ်ႇၵၼ်ယၢပ်ႇၼႃႇ လၢတ်ႈဝႆႉၼင်ႇၼႆၶႃႈဢေႃႈ။ ၵွၼ်ႇၼႃႈပၢင်တိုၵ်း 1027 ၼၼ်ႉတႄႉၵေႃႈ မုင်ႉႁေႃႁိူၼ်းမၼ်းၼၢင်းၼႆႉ ယၢမ်ႈဢဝ်ၵႂႃႇယူတ်းယႃတီႈႁူင်းယႃလူင်လႃႈသဵဝ်ႈ။ ဝၢႆးသေၸႄႈဝဵင်းလႃႈသဵဝ်ႈ မီးပၢင်တိုၵ်းသိုၵ်းသိူဝ်ႁၢဝ်ႈႁႅင်းယဝ်ႉ တီႈႁူင်းယႃၸိူဝ်းၼၼ်ႉၵေႃႈ ဢမ်ႇပၼ်ၵၢၼ်လႆႈ၊ သဵၼ်ႈတၢင်းသၢႆတၢင်းၵေႃႈ ဢမ်ႇထၢင်ႇႁၢင်ႈၵႂႃႇမႃး မိူၼ်မိူဝ်ႈၵူႈပွၵ်ႈလႄႈ ၸင်ႇလႆႈၶၢတ်ႇၶၵ်ႉတွၼ်ႈမၼ်းၵႂႃႇယူႇၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းလိုၼ်းသုတ်း တီႈၼႂ်းၶၵ်ႉတွၼ်ႈၼႆႉၼႆၶႃႈၼေႃႈ။ ၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈ။ ယိၼ်းၸူမ်းၼပ်ႉယမ်ထိုင် ၵူႈၵေႃႉၵူႈၵူၼ်းသေယဝ်ႉလႄႈ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ပေႃးပဵၼ်ဝၢၼ်ႈတီႈမၼ်းယူႇၶႅပ်ႇဝဵင်းၸမ်ဝဵင်းၼႆၵေႃႈ မၼ်းၸမ်သၢႆႁူသၢႆတႃ ယေးမၢၼ်ႈႁႂ်ႈတွၼ်ႈၵေႃႈ တေၶႅၼ်းဢိတ်း။ ပေႃးယူႇဝၢၼ်ႈၼွၵ်ႈၼႃးပၢင်ႇၵေႃႈ လႆႈသုၼ်ႇယႂ်ႇၼေႃႈ။ ပေႃးဝႃႈၵူၼ်းၸၢႆးၼႆႉ လႆႈၶိုၼ်းလႂ် ပေႃးဝႃႈၵူၼ်းၸၢႆးဢႃႇယု 40 ၶိုၼ်ႈၼိူဝ်ဝႃႈၼေႃႈ။ ၵူၼ်းၸၢႆးဢႃႇယု 40 ၶိုၼ်ႈၼိူဝ်လႄႈ ဢမ်ႇၵိၼ်ယႃႈၼႆႉ မီးဢေႇၼႃႇၼေႃႈ။ ပေႃးၼိုင်ႈဝၢၼ်ႈၼႆႉ ဢမ်ႇၵိၼ်ယႃႈ မၼ်းမီးဢမ်ႇပူၼ်ႉသၢမ်ၵေႃႉဝႆႉၼႃႇ။ ၵူၺ်းၵူၼ်းၸၢႆးဢႃႇယု 40 ၶိုၼ်ႈၼိူဝ်ဢႃႇၶႃႈၼႃႇ မိူင်းဝၢၼ်ႈၼွၵ်ႈႁဝ်းၶႃႈၼႃႇ မၼ်းပဵၼ်ၸိူင်ႉၼၼ်ၶႃႈ။ ၵေႃႈၼႆ လုၵ်ႈဢွၼ်ႇၼႂ်းဝဵင်းႁမ်ႉ ဢွၼ်ၵၼ်ၵိၼ်ယႃႈမႃႉၶႃႈ။ ၵႃႈပၢၼ်မိူဝ်ႈလဵဝ် ယွၼ်ႉပိူဝ်ႈယႃႈမႃႉၼႆႉ ႁႃသိုဝ်ႉငၢႆႈၼေႃႈ ႁႃသိုဝ်ႉငၢႆႈ ယဝ်ႉၵေႃႈ ၵိၼ်ယဝ်ႉၼႆ ၽၢင်ႁၢင်ႈမၼ်းၼၢၼ်းပေႃႇၼေႃႈ။ ၵူၼ်းၵိၼ်ယႃႈမႃႉၼႆႉ မၼ်းလၵ်ႉလႆႈ လၵ်ႉသဵင်ႇလၵ်ႉသိမ်းၵိၼ်လႆႈ။ မီးၾႆးၶိတ်ႇဢၼ်ၼိုင်ႈဢၼ်ၼႆႉၵေႃႈ မီးလွတ်ႇၵၢၼ်ၽၵ်းပၵ်းဢၼ်ၼိုင်ႈဢၼ်ၵေႃႈ သႂ်ႇဢႃႇၼႃႇ ၸေႈၶမ်းဢၼ်ၼႆႉ ၼိုင်ႈဢိတ်း ပေႃးမီးမွၵ်ႈၼႆႉၵေႃႈ ၵိၼ်လႆႈၶႃႈၼေႃႈ။ ယႃႈမႃႉ ႁၢႆၶဝ်ႈၵႂႃႇၼႂ်းလုၵ်းထၢင်ၶီႈၵမ်းမၼ်းၵေႃႈ ယဝ်ႉဢႃႇၼႃႇ လႆႈဝႃႈၵိၼ်ဢႃႇ။ ၵူၺ်းၵႃႈ ယႃႈမႃႉၼၼ်ႉ ပေႃးဝႃႈမၼ်းၸပ်းဢဝ်ၼႆ မိူဝ်ႈၼၼ်ႉတႄႉ မၼ်းသဵင်ႈလႆႈဢႃႇ မၼ်းသဵင်ႈသိမ်းလႆႈယဝ်ႉၼႆ။ ယႃႈမႃႉၼၼ်ႉ တေၵဵဝ်ႇဢိူင်ႇၼေႃႈ။ ပေႃးပဵၼ်ယႃႈလမ်သမ်ႉ မိုဝ်းမၼ်းတေလမ်ၶႃႈၼႃႇၼေႃႈ ဢၼ်ပဵၼ်မၼ်းၼႆႉ။ ပေႃးပဵၼ်ယႃႈမႃႉသမ်ႉ ပေႃးပဵၼ်ယႃႈမႃႉၼႆႉ မၼ်းတေၵဵဝ်ႇဢိူင်ႇၼေႃႈ သူပ်းမၼ်းတေၵႆႉတူင်ႉၼႃႇ တေၵႆႉၵႅတ်းၶဵဝ်ႈမၼ်းဢိတ်းဢွၼ်ႇၼႃႇ။ ဢၼ်ၼၼ်ႉတႄႉ ပဵၼ်ၽၢင်ႁၢင်ႈၵူၼ်းၵိၼ်ယႃႈမႃႉ။ ၵူၺ်းၵႃႈ မိူဝ်ႈတေၸႃႉၵိၼ်ၼၼ်ႉတႄႉ တေဢမ်ႇပဵၼ်သင်တႄႉတႄႉၶႃႈၼေႃႈ။ ပေႃးဝႃႈ ပေႃးၵိၼ်ၵႂႃႇၼႆ မၼ်းတေပဵၼ်ဢဝ်ၵမ်းၼႃႇ ၼႃႇ မၼ်းတေပဵၼ်ဢဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵမ်းၼႆႉ ဢၼ်ၼၼ်ႉၼႆႉ မၼ်းပဵၼ်ၽေးလူင် တွၼ်ႈတႃႇၼေႃႇတႅၼ်းၶိူဝ်းႁဝ်းၶႃႈ ဝၼ်းမိူဝ်းၼႃႈၶႃႈၼေႃႈ။ ပေႃးဝႃႈ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ၶဝ်ၽဵဝ်ႈယႃႈၼႆႉ ၶဝ်တိုၼ်းၸႂ်ႈၽဵဝ်ႈႁႂ်ႈမၼ်းႁၢႆၶႃႈ။ ၶဝ်ၽဵဝ်ႈႁႂ်ႈမၼ်း ၼိုင်ႈ ႁႂ်ႈၶဝ်မီးၸိုဝ်ႈသဵင်တီႈလီ၊ သွင် ႁႂ်ႈၶဝ်လႆႈငိုၼ်း၊ သၢမ် ႁႂ်ႈၶဝ်လႆႈသိုၵ်းၼေႃႈ။ ပေႃးဝႃႈ ၸပ်းတိတ်းယႃႈၼႆ ၶဝ်တိုၼ်းဢဝ်ၵႂႃႇႁဵတ်းသိုၵ်းလႆႈၼေႃႈ၊ ဢဝ်ၵႂႃႇႁဵတ်းသိုၵ်းလႆႈ။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ ပေႃးဢမ်ႇၶႂ်ႈၵႂႃႇႁဵတ်းသိုၵ်း ဢမ်ႇၶႂ်ႈပိူၼ်ႈၺွပ်းၵႂႃႇၼႆ ပေႃႈမႄႈမၼ်းၼႆႉ မီးသင်ၵေႃႈၶၢႆ မီးၵေႃႈႁၢမ်ႈမႃးၵေႃႈလႅၼ်ႈၼေႃႈ။ တေလႆႈဢဝ်ငိုၼ်းမႃးထုတ်ႇၼႆႉ ၼိုင်ႈၵေႃႉၼႆႉ ဢမ်ႇတႅမ်ႇၵႂႃႇ 80 သႅၼ်ၼေႃႈ၊ 50 သႅၼ်ၶိုၼ်ႈၼိူဝ်ဝႃႈၼေႃႈ၊ 50 သႅၼ်ၶိုၼ်ႈၼိူဝ် ပေႃးၶႂ်ႈလွတ်ႈမိူဝ်းၶိုၼ်း။ ပိူဝ်ႈၵႂႃႇၺႃးၵူၼ်းၶၢႆယွႆႈမၼ်း ၵူၼ်းဝၢၼ်ႈၵူၼ်းသူၼ်ၶၢႆယွႆႈမၼ်း ၶဝ်ဝႃႈဢဝ်မႃးပဵၼ်မတ်ႉပဵၼ်ထူင် ဢဝ်မႃးပဵၼ်မူးပဵၼ်ပေႉ ပဵၼ်ၸွႆႉပဵၼ်ၶၼ် ၸိူင်ႉၼၼ်လႄႈ ၶဝ်တေၺွပ်းၵႂႃႇၵေႃႈ ပေႃးသူမီးငိုၼ်းၵေႃႈ ထုၵ်ႇၵႂႃႇၶိုၼ်းၼႃႇ။ ယွၼ်ႉပိူဝ်ႈဢႃႇယုယႂ်ႇယဝ်ႉ ဢဝ်ႁဵတ်းသိုၵ်းၵေႃႈဢမ်ႇၸႂ်ႈ ဢမ်ႇၶႂ်ႈဢဝ်ႁဵတ်းယဝ်ႉ တေပွႆႇမိူဝ်းၶိုၼ်းယူႇ။ ၵူၺ်းၵႃႈ ပေႃးပဵၼ်ၵူၼ်းၼုမ်ႇၼႃႇ ၵူၼ်းၼုမ်ႇၼႆႉ ဢၼ်ၼၼ်ႉတႄႉ တႃႇတေလႆႈမိူဝ်းၶိုၼ်းၼၼ်ႉ ဢမ်ႇမီးၼေႃႈ မီးသွင်တၢင်း။ ပေႃးဝႃႈမီးယူႇ ပေႃးၶႂ်ႈမိူဝ်းၶိုၼ်းၵေႃႈၼေႃႈ မီးယူႇတၢင်းလဵဝ်ၵူၺ်း ၼိုင်ႈၼႆႉ တေလႆႈဢဝ်ငိုၼ်းထုတ်ႇၼေႃႈ။ သွင်မႃးၼႆႉ ပေႃးဢမ်ႇမီးငိုၼ်းထုတ်ႇၵေႃႈ ႁဵတ်းသိုၵ်း မီးသွင်တၢင်းၼႃႇ။ မီးသဵၼ်ႈတၢင်း တၢင်းလွတ်ႈမၼ်းမီးတၢင်းလဵဝ်ၵူၺ်း လူဝ်ႇလႆႈငိုၼ်းထုတ်ႇ ပိူၼ်ႈၵူၼ်းၼုမ်ႇၶႃႈၼေႃႈ။ ဢၼ်ၼႆႉ ၶႂ်ႈၽၢၵ်ႇပၼ်ၵူၼ်းၼုမ်ႇတႆးၶဝ် ယႃႈၼၼ်ႉ မၼ်းပဵၼ်ၶိူင်ႈမိုဝ်းပိူၼ်ႈၼႆ ယႃႇပေၵႂႃႇၵိၼ် ယႃႇပေၵႂႃႇလဵပ်ႈႁဵၼ်းတူၺ်းမၼ်း ယႃႇပေၵႂႃႇသႂ်ႇၸႂ်မၼ်း။ ပေႃးႁဵတ်းၸိူင်ႉၼၼ်လႆႈ မၼ်းပွင်ႇဝႃႈ ႁဝ်းပေႉဢႃႈ ႁဝ်းပေႉၵူၼ်း ႁဝ်းပေႉၼိုင်ႈ ႁဝ်းပေႉၽႅၼ်ၵၢၼ်ၶွင်ၸုမ်းယိပ်းၵွင်ႈၵၢင်ႇ ဢၼ်ဢဝ်ယႃႈၼႆႉပဵၼ်တိုဝ်ႉတၢင်း ၼေႃႈ။ သွင်မႃး ႁဝ်းပေႉပုၼ်ႈ ဢၼ်ပိူၼ်ႈဢဝ်ယႃႈၼၼ်ႉ ပွႆႇပၼ်မွမ်းမဝ်းပၼ်ၸိူဝ်ႉၶိူဝ်းႁဝ်း တူၵ်းတႅမ်ႇ ဢၼ်ၼႆႉ ႁဝ်းပွင်ႇဝႃႈ ႁဝ်းပေႉၼေႃႈ။ ယႃႇပေဝူၼ်ႉမိူၼ်ၸိူင်ႉၼင်ႇၸၢႆးမူးၼေႃႈ။ ၸၢႆးမူးဝႃႈႁိုဝ်လႃႇၼႆ ၵိၼ်ယႃႈၵေႃႈ လူဝ်ႇပေႉယႃႈ၊ ၵိၼ်လဝ်ႈၵေႃႈ လူဝ်ႇပေႉလဝ်ႈ။ ဢၼ်မၼ်းၸဝ်ႈဝႃႈတႄႉ ၸႂ်ႈ တွၼ်ႈတႃႇတူဝ်မၼ်းၼႆႉ မၼ်းတေပေႉဢႃႈ။ ၵူၺ်းၵႃႈ ၵူၼ်းသုၼ်ႇယႂ်ႇၼႆႉ တေဢမ်ႇပေႉဢႃႈၼႃႈ။ တေဢမ်ႇပေႉဢႃႈ။ ၵဝ်ၸၢမ်းတူၺ်း ၵဝ်တိုၼ်းပေႉမၼ်းဢႃႈ၊ ၸၢမ်းတူၺ်း ၵဝ်တိုၼ်းတေဢမ်ႇမၵ်ႉ။ ဢၼ်ၼႆႉ ၵၢၼ်ၸၢမ်းတူၺ်းၼႆႉ ႁဵတ်းႁႂ်ႈၵူၼ်းမၼ်းမၵ်ႉ။ ၵူၼ်းၵိၼ်ယႃႈၼႆႉ ႁူဝ်ပၢၵ်ႇၼႆႉ 99 ပုၼ်ႈၼႆႉ တိုၼ်းဢမ်ႇမီးၽႂ်လၢတ်ႈဝႃႈ ၵဝ်တေၸပ်းယႃႈၼႆ တိုၼ်းဢမ်ႇမီးၶႃႈၼေႃႈ။ မၼ်းတိုၼ်းတေလၢတ်ႈဝႃႈ ၵဝ်ဢမ်ႇၵိၼ် ၵဝ်ဢမ်ႇသူႇ ၵဝ်ၸၢမ်းတူၺ်းၵူၺ်း ၶႂ်ႈႁူႉတူၺ်း ဢယသၢင်ၵူၺ်း မၼ်းတေဝႃႈၸိူင်ႉၼႆ။ ယႃႈၼႆႉ သမ်ႉၸိူင်ႉႁိုဝ်လႃႇၼႆ ပေႃးပဵၼ်ယႃႈ တိုၵ်ႉဢၢင်ႈၵႃႉယႃႈယူႇၼႆၼႆႉဝႃႈ ပီႈၼွင်ႉၶဝ်ဝႃႈ တေၵႃႉ ၵူၼ်းၵႃႉတႄႉ ၵူၼ်းၵႃႉတႄႉ မၼ်းဢမ်ႇၸႂ်ႈၵူၼ်းငိူဝ်ႈၶႃႈလႄႈၼေႃႈ။ ၵူၼ်းၵႃႉတႄႉ ပဵၼ်ၵူၼ်းလႅတ်းလႄႈ ၸွမ်းပိူဝ်ႈသင် မၼ်းလႆႈငိုၼ်းၶႃႈလူးၼႃႇ။ ၵူၼ်းၵႃႉၼႆႉ လႆႈငိုၼ်းၶႃႈ။ ၵူၼ်းၵႃႉၵူၼ်းၶၢႆၼႆႉၼႃႇၼေႃႈ ၵူၼ်းၵႃႉၵူၼ်းၶၢႆၼႆႉ မၼ်းမီးၵူၼ်းၵေႃႉလႂ်တူၵ်းတႅၵ်ႇၼႃႇ။ ၵူၼ်းၵႃႉၵူၼ်းၶၢႆၼႆႉ ဢမ်ႇဝႃႈၶၢႆသင်ၵေႃႈယဝ်ႉ တွၼ်ႈၼင်ႇၶၢႆမိတ်ႈယွၵ်းၽႃႉပွၵ်ႉၼႆၵေႃႈ ယင်းလဵင်ႉတွင်ႉမၼ်းလႆႈၶႃႈ။ ၵူၼ်းၵႃႉၵူၼ်းၶၢႆ ၶႃႈမၢႆထိုင်ၼႆႉ ၵူၼ်းၵိၼ်မၼ်းၶႃႈၼေႃႈ။ ပေႃးဢမ်ႇမီးၵူၼ်းၵိၼ်ၵေႃႈ တေဢမ်ႇမီးၵူၼ်းၶၢႆ၊ ပေႃးဢမ်ႇမီးၵူၼ်းၶၢႆၵေႃႈ ဢမ်ႇမီးၵူၼ်းၵိၼ် တေဝႃႈၼႆထႅင်ႈၵဝ်ႇၼေႃႈ။ တႄႉတႄႉမၼ်းတႄႉ ၵူၼ်းၶၢႆတႄႉ ၶႃႈဢမ်ႇလႆႈဝႃႈ ၵူၼ်းၶၢႆၵေႃႉလႂ်ငိူဝ်ႈသေၵေႃႉၶႃႈ ယႃႈၼႆႉၼႃႇ။ ယွၼ်ႉပိူဝ်ႈ ၶဝ်ၶၢႆၼၼ်ႉ တွၼ်ႈတႃႇတေသၢင်ႈၸၢတ်ႈပၢၼ်ၶဝ်ၼၼ်ႉၼေႃႈ။ ၼႃႈႁိူၼ်းပိူၼ်ႈတေလူမ်ႉတၢၼ်ႇႁိုဝ်ၼၼ်ႉ ပဵၼ်လွင်ႈၶွင်ပိူၼ်ႈ၊ ၸၢတ်ႈပၢၼ်ပိူၼ်ႈတေသုမ်းတၢၼ်ႇႁိုဝ်ၼၼ်ႉ ပဵၼ်လွင်ႈၶွင်ပိူၼ်ႈ။ ၵူၺ်းၵႃႈ ပိူၼ်ႈၵေႃႈလႆႈငိုၼ်းမႃး ပဵၼ်လွင်ႈၶွင်ၵဝ်။ ၵူၼ်းႁဝ်းၶႃႈၼႆႉ မီးငိုၼ်းၼႆႉ ႁဵတ်းသင်ၵေႃႈလႆႈၼေႃႈ၊ ႁဵတ်းသင်ၵေႃႈလႆႈ။ ဢမ်ႇဝႃႈၶႂ်ႈယူႇၼႂ်းမိူင်းၼႆႉ ဢမ်ႇဝႃႈၶႂ်ႈယူႇၼွၵ်ႈမိူင်းၼႆႉ ဢမ်ႇဝႃႈၶႂ်ႈၵႂႃႇတီႈလႂ်ၼႆႉ မၼ်းလႆႈမူတ်းၶႃႈၼႃႇ၊ မီးငိုၼ်းၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းၵႃႉၵူၼ်းၶၢႆၶဝ်တႄႉ မၼ်းပဵၼ်ၼမ်ႉမျၢတ်ႈၼမ်ႉတွၼ်း။ ၵူၼ်းမေႃႁဵတ်းမေႃသၢင်ႈၼႆႉ ၼႆႉ ၶႅၼ်းမျၢတ်ႈလိူဝ်သေ ၵူၼ်းၵႃႉၵူၼ်းၶၢႆထႅင်ႈၼေႃႈ။ ယွၼ်ႉပိူဝ်ႈႁႃႉၼႆ ၵူၼ်းမေႃႁဵတ်းၼႆႉ ပေႃးဝႃႈၶဝ်ဢဝ်မႃး ယႃႈမဵတ်ႉယႃႈမႃႉၶဝ်ၼႆႉ 1000 မဵတ်ႉ ၶဝ်ပွႆႇၵႂႃႇပၼ်ၵူၼ်း 1000 ၵေႃႉ၊ ၼႂ်းၵူၼ်း 1000 ၵေႃႉၼၼ်ႉ ၸပ်းတိတ်းယႃႈၵႂႃႇ 1000 ၵေႃႉၼႆႉ မၢၵ်ႇၵွင်ႈၼၼ်ႉ ၶဝ်ဢမ်ႇလႆႈယိုဝ်းသေလုၵ်ႈ၊ ၵူၺ်းၵႃႈ ၶဝ်ပေႉၵူၼ်းၶိူဝ်းၼၼ်ႉၵႂႃႇယဝ်ႉတင်းဝၢၼ်ႈၼေႃႈ။ ၵႂႃႇတူၵ်းသႂ်ႇၼႂ်းၵူၼ်းၶိူဝ်းလႂ်ၵေႃႈယဝ်ႉ၊ ၵူၼ်းၶိူဝ်းဢၼ်တိတ်းၸပ်းတိတ်းယႃႈၼၼ်ႉၼႆႉ ပီႈၼွင်ႉၶဝ်တူၺ်းၶႃႈ၊ ၼႃႈႁိူၼ်းၶဝ်တိုၼ်းဢမ်ႇမူၼ်း၊ ၼႃႈႁိူၼ်းၶဝ်တိုၼ်းဢမ်ႇလႆႈယူႇသႃႇၼေႃႈ။ မၼ်းတိုၼ်းၽိတ်းၵၼ် မၼ်းတိုၼ်းမေႃးၵၼ်။ တေႃႇႁႂ်ႈၶဝ်ဢမ်ႇၽိတ်းမေႃးၵၼ်ၵေႃႈ ၵူၼ်းယူႇၼႂ်းႁိူၼ်းၼၼ်ႉ လႆႈၶၢမ်ႇတၢင်းတုၵ်ႉၶမၼ်းၼႃႇ။ ယွၼ်ႉဝႃႈ ပေႃးဝႃႈၵူၼ်းၵေႃႉၼိုင်ႈ ၸပ်းတိတ်းယႃႈၵိၼ်ယႃႈၼႆ ၶိင်ႇပိူၼ်ႈၼွၼ်း ၶဝ်တေဢမ်ႇၼွၼ်းဢႃႈ၊ ၶိင်ႇပိူၼ်ႈလုၵ်ႉ ၶဝ်တေဢမ်ႇလုၵ်ႉဢႃႈ၊ ၶိင်ႇပိူၼ်ႈႁဵတ်းဢႃႈ ၶဝ်တေဢမ်ႇႁဵတ်း၊ ၶိင်ႇပိူၼ်ႈဢမ်ႇႁဵတ်း ၶဝ်တေႁဵတ်း၊ ၶိင်ႇပိူၼ်ႈၵႂႃႇ ၶဝ်တေဢမ်ႇၵႂႃႇ၊ ၶိင်ႇပိူၼ်ႈဢမ်ႇၵႂႃႇ ၶဝ်တေၵႂႃႇ။ ၵမ်းၼႆႉ ၵူၼ်းႁဵတ်းၵၢၼ်ႁိူဝ်ႉၸိူဝ်းၼၼ်ႉမႃး မႃးၼွၼ်းၵၢင်ၶမ်ႈၵၢင်ၶိုၼ်းၼႆႉ မီးၵူၼ်းၵိၼ်ယႃႈသူႇယႃႈ ယူႇၼႂ်းႁိူၼ်းႁဝ်းၼႆႉ မၼ်းဢမ်ႇလႆႈလပ်းလီၶႃႈၼႃႈ။ ပေႃးၵူၼ်းၵေႃႉၼိုင်ႈ လုၵ်ႉၶိုၼ်ႈမႃးသူႇယႃႈမၼ်းၼႆ ၵူၼ်းၵိၼ်ယႃႈၼႆႉ တေၵိၼ်ပႃးသီႇလိၵ်ႈၼႆႉၼႃႈ၊ ၵိၼ်ပႃးၼမ်ႉၼဵင်ႈၼႆႉ ၵိၼ်လၢႆၸိူဝ်ႉလၢႆလွင်ႈ ပေႃးမၼ်းယႃႈမၼ်း ၵႂႃႇႁိၼ်းယၢင်းပေႃႇၶႃႈၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈမၼ်းၼႆႉ တဵမ်ၵၢင်ၶမ်ႈၵၢင်ၶိုၼ်းၼၼ်ႉၼႆႉ ပေႃးဝႃႈမေးဢမ်ႇႁဵတ်းပၼ်ၼမ်ႉၼဵင်ႈ ၵေႃႈတေၽိတ်းလုၵ်ႈၽိတ်းမေးဢႃႈ။ ပေႃးဝႃႈမေးဢမ်ႇႁုင်ၶဝ်ႈၽၵ်းလဵင်ႉ ၵေႃႈတေၽိတ်းလုၵ်ႈၽိတ်းမေးဢႃႈၼႃႈ။ ပေႃးၶိင်ႇလူဝ်ႇၵႂႃႇ တေဢမ်ႇၵႂႃႇ၊ ပေႃးမေးပွင်ႉၵေႃႈ ၽိတ်းမေႃးၵၼ်ၼေႃႈၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ပေႃးလုၵ်ႈပွင်ႉၵေႃႈ ဢမ်ႇလႆႈ၊ မေးဝႃႈၵေႃႈ ဢမ်ႇထွမ်ႇၼႃႈ၊ ၽႂ်ဝႃႈၵေႃႈ ဢမ်ႇလႆႈ။ ပေႃးလုၵ်ႈဢွၼ်ႇၵိၼ်ၼႆၵေႃႈ ၵူၼ်းလၢတ်ႈ ၵူၼ်းလူင်လၢတ်ႈၵေႃႈ ၶဝ်ဢမ်ႇထွမ်ႇဝႃႈ လုၵ်ႈဢွၼ်ႇၼၼ်ႉၼႃႈ၊ လုၵ်ႈဢွၼ်ႇဢမ်ႇထွမ်ႇၵူၼ်းလူင်။ ၵမ်းၼႆႉ ပေႃးၵူၼ်းလူင်ၵိၼ်ၼႆ လုၵ်ႈဢွၼ်ႇလၢတ်ႈၵေႃႈ ၶဝ်တေဢမ်ႇထွမ်ႇလုၵ်ႈဢွၼ်ႇၼႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ႁဵတ်းႁႂ်ႈၼႃႈႁိူၼ်းၼႆႉ ယုင်ႈၵႂႃႇၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယႃႈၼႆႉ ပဵၼ်ၽွၼ်းဢၼ်ႁၢႆႉၸႃႉတႄႉတႄႉၼေႃႈ။ ၵူၺ်းၵႃႈ ၵူၼ်းတီႈဢၼ်ဝူၼ်ႉဝႃႈ ၶႂ်ႈလဵပ်ႈႁဵၼ်းတူၺ်း ၶႂ်ႈၸၢမ်းတူၺ်း ၶႂ်ႈႁူႉယႃႈသႃႇမၼ်းၼႆ ဢၼ်ၼၼ်ႉတႄႉ မၼ်းၸၢင်ႈပဵၼ်ၽွၼ်းႁၢႆႉၸႃႉ တေႃႇၼႃႈႁိူၼ်းတူဝ်ၵဝ်ႇၼေႃႈ။ မိူၼ်ၸိူင်ႉဝႃႈ ၽူဝ်မေးႁၵ်ႉၵၼ်ၼႆ ပေႃးၽူဝ်မၼ်းၵႂႃႇၸပ်းတိတ်းယႃႈၼႆ မေးမၼ်းပႃးတွင်ႉႁွင်ႈသႂ်ႇၵေႃႈယဝ်ႉဢႃႈ မၼ်းၸၢင်ႈလုမ်းလႃးမေးမၼ်းဢႃႈ။ မေးမၼ်းၵိူတ်ႇလုၵ်ႈမႃးၼႆၵေႃႈ မၼ်းတၼ်းႁႃၶဝ်ႈႁႃငိုၼ်းသင်လဵင်ႉလုၵ်ႈမၼ်းဢႃႈ။ မၼ်းလူဝ်ႇလဵင်ႉတွင်ႉမၼ်းၵေႃႈ 1 ဝၼ်းၼႆႉ ပေႃးမၼ်းလႆႈၵိၼ်ဝၼ်းသၢမ်ပွၵ်ႈသီႇပွၵ်ႈ ယူႇလႆႈဢႃႈၶႃႈ။ ယႃႈၼႆႉ ပေႃးၸပ်းဢဝ်ၶႃႈၼႃႈ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၸိူဝ်းၼၼ်ႉၼႆႉ ပိူၼ်ႈတေဢဝ်ယႃႈၼႆႉ ပဵၼ်ၶိူင်ႈမိုဝ်း တႃႇယဵပ်ႇၶိုၼ်ႈ သၢင်ႈၶိုၼ်ႈသုင် တွၼ်ႈတႃႇပိူၼ်ႈ။ တႆးႁဝ်းၶႃႈလူး ၵူၼ်းမိူင်းတႆးႁဝ်းၶႃႈလူး တေယွမ်းပဵၼ်ၶိူင်ႈမိုဝ်း တွၼ်ႈတႃႇပိူၼ်ႈ ယဵပ်ႇယၢင်ႈၶိုၼ်ႈ ထိုင်ယိူင်းမၢႆပိူၼ်ႈယူႇႁိုဝ်ၼႆ ဢၼ်ၼၼ်ႉတႄႉၵေႃႈ တႆးႁဝ်းလူဝ်ႇမီးတၢင်းဝူၼ်ႉလႄႈ ပၢႆးႁူႉဝႆႉ။ ပေႃးႁဝ်းမီးတၢင်းဝူၼ်ႉပၢႆးႁူႉၼႆ ယႃႈၼၼ်ႉ ႁဝ်းဢမ်ႇၵႂႃႇယုင်ႈၸွမ်းမၼ်း၊ ႁဝ်းဢမ်ႇၵႂႃႇသူႇ ႁဝ်းဢမ်ႇၵႂႃႇသိုဝ်ႉ ႁဝ်းဢမ်ႇၵႂႃႇၵိၼ်ၼေႃႈ။ ဢၼ်ၶၢႆတႄႉ ႁဝ်းဢမ်ႇႁၢမ်ႈလႆႈ ယွၼ်ႉပိူဝ်ႈသင်ၼႆ ပေႃးဢမ်ႇမီးၵူၼ်းၵိၼ်ၼႆ ၶဝ်ၶၢႆၽႂ်ၵေႃႈ ဢမ်ႇၶၢႆလႆႈၼေႃႈ။ ၵူၺ်းၵႃႈ ၵူၼ်းၵိၼ်ၼႆႉ လႆႈဝႃႈပဵၼ်ၵူၼ်းငိူဝ်ႈၵူၺ်းၼေႃႈ။ ၵူၼ်းၵိၼ်ၼႆႉ ပဵၼ်ၵူၼ်းငိူဝ်ႈၵူၺ်း။ မၢင်ၵေႃႉတေလၢတ်ႈဝႃႈ ၵမ်ႇၵႃႇငိုၼ်းမႃး မိူဝ်းမႃးၵိၼ်ၼေႃႈ မၢင်ၵေႃႉတေဝႃႈၼႆၵေႃႈၼႃႈ။ ပေႃးၶႂ်ႈမႃးႁဵတ်းၶူဝ်းၶဵဝ်လႄႈ ပီႈၼွင်ႉၶဝ်ဝႃႈ ၶႂ်ႈမိူဝ်းႁဵတ်းသိုၵ်းၶူဝ်းၶဵဝ်ဢႃႈ ဝႆႉသေၵွၼ်ႇၶႃႈၼေႃႈ။ ယွၼ်ႉပိူဝ်ႈႁႃႉၼႆ ဢၼ်ၼၼ်ႉတႄႉ ၶႃႈၶႂ်ႈၽၢၵ်ႇပၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တီႈလႆႈသဵင်ႈဝႃႈၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ဢၼ်ၶဝ်တင်ႈပဝ်ႉမၢႆဝႆႉၶႃႈၼေႃႈ မိူၼ်ၸိူင်ႉၼင်ႇ ၵူဝ်းၵၢင်ႉလႄႈတင်း UWSA ၶဝ်ၼႆႉ ၶဝ်တင်ႈပဝ်ႉမၢႆဝႆႉဝႃႈ တေလူင်းၽဵဝ်ႈယႃႈၼႂ်းဝဵင်းလူင်လႃႈသဵဝ်ႈ တေလႆႈၵႂႃႇၵူၼ်းတင်းၼမ်ၶႃႈၼႃႇ။ ပေႃးၶဝ်လႆႈၵူၼ်းၵႂႃႇတင်းၼမ်မႃးၼႆ ယူႇတီႈၶဝ်ဝႃႈ ၶဝ်ၶႂ်ႈသင်ၵေႃႈ ယွၼ်ႉမိူဝ်ႈ ၵူၼ်းၵေႃႉၵိၼ်ယႃႈၼႆႉ ဢမ်ႇမီးလုမ်းတြႃးလႂ် ႁွင်ႉႁပ်ႉဝႃႈမၼ်းပဵၼ်ၵူၼ်းလီၶႃႈ။ ၼင်ႇတၢင်းၵမ်ႇၽႃႇမၵ်းမၼ်ႈဝႃႈ ပဵၼ်ၵူၼ်းၽိတ်းပၵ်းပိူင်ၵမ်းလဵဝ်ဢႃႈ။ ဢမ်ႇၵႂႃႇလၵ်ႉ ဢမ်ႇၵႂႃႇၸူၼ် ဢမ်ႇၵႂႃႇၵႃႉ ဢမ်ႇၵႂႃႇၵူတ်ႉ ဢမ်ႇၵႂႃႇလႅၼ်ၽႂ်။ ၵူၺ်းၵႃႈ ယႃႈၼၼ်ႉ တၢင်းၵမ်ႇၽႃႇၶဝ်မၵ်းမၼ်ႈဝႃႈ ပဵၼ် ၶဝ်ႁွင်ႉဝႃႈပဵၼ်ၽေးၼေႃႈ၊ မၼ်းပဵၼ်ၽေး၊ မၼ်းပဵၼ်ၵူၼ်းမီးတၢင်းၽိတ်းၵမ်းလဵဝ်ၼႃႇ ပေႃးၵူၼ်းၵိၼ်ယႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈ မိူၼ်ၸိူင်ႉၼင်ႇ မီးပေႃႈမီးမႄႈ ဢမ်ႇၶႂ်ႈပေႃႈမႄႈလႆႈတူၵ်းၼမ်ႉတႃ၊ မီးလုၵ်ႈမီးမေး ဢမ်ႇၶႂ်ႈလုၵ်ႈမေးတူၵ်းၼမ်ႉတႃ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းတေႁႂ်ႈၵႄႈမၼ်းၼႆႉ ယႃႈၵႄႈလႅတ်းဢၼ်လႂ်ၵေႃႈ ဢမ်ႇၵႄႈလႆႈၼႃႇ၊ ယႃႈၵႄႈၶႅၼ်ႇဢၼ်လႂ်ၵေႃႈ ဢမ်ႇၵႄႈလႆႈ။ တေတႃႇတေၵႄႈလႆႈၼႆႉ မၢၵ်ႇဢွၵ်းဢေႃလႄႈ တၢင်းႁူႉႁဝ်းၼႆႉၵေႃႈ တေၵႄႈမၼ်းလႆႈ။ ယႃႈၼႆႉ ပေႃးၶဝ်ၸိုဝ်ႈယေႃး ယႃႈၼႆႉ ၽႂ်ၶႂ်ႈမႃးၸူးသူႇၵေႃႈ တိုၼ်းဢမ်ႇသူႇ၊ ၽႂ်ၶႂ်ႈမႃးၸူးၵိၼ်ၵေႃႈ တိုၼ်းဢမ်ႇၵိၼ်။ ပေႃးပေႉၸႂ်လႆႈၼႆတႄႉ ဢၼ်ၼၼ်ႉၼႆႉ တေပေႉမၼ်းလႆႈဢႃႈၼႃႇ။ ပေႃးဝႃႈႁဝ်းတိုၵ်ႉဝႃႈ ပေႃးၵေႃႈဢမ်ႇၵိၼ်ၵေႃႈ ဢမ်ႇမီးတႆးၵေႃႉလူင်၊ ပေႃးၵေႃႈဢမ်ႇၵိၼ်ၼႆ ၵဝ်ၵႂႃႇၸွမ်းပိူၼ်ႈ ပိူၼ်ႈပၼ်ၵဝ်ႁဵတ်းၵေႃႉပိူၼ်ႈၼႃႇ၊ တႆးၵေႃႉၵေႃႈ ဢွၼ်ၵၼ်ၵိၼ်ဢဝ်လူး၊ ပေႃးၵေႃႈဢမ်ႇၵိၼ်ၼႃႇ ၶဝ်ဢမ်ႇတဵၼ်းၼႄၵဝ်ၼႃႇ၊ ၵဝ်ၵေႃႈၵိၼ်ႁေၼႃႇ။ ၵေႃႈၼႆ ပေႃးၵိၼ်ဢဝ်ၼႆ ယႃႈၼၼ်ႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ၊ ယႃႈၼၼ်ႉ မၼ်းပဵၼ်ယႃႈယွင်ႇၼေႃႈ။ မၼ်းၵႂႃႇႁဵတ်းႁၢႆႉဢဝ်ၼႂ်းတူဝ်ၼႆႉ မီးသွင်မဵဝ်းၶႃႈ ယႃႈၼႆႉၼေႃႈ။ မိူဝ်ႈႁဝ်းပႆႇမၵ်ႉၼၼ်ႉတႄႉ မၼ်းပဵၼ်ၽွၼ်းလီၶႃႈ ယႃႈၼၼ်ႉ ယွၼ်ႉပိူဝ်ႈ မၼ်းပဵၼ်ယႃႈၶႃႈလူးၼႃႇ။ မိူၼ်ၸိူင်ႉၼင်ႇ ယႃႈလမ်ႁဝ်းၼႆႉၵၼ်လႃႈ။ ယႃႈလမ်ၼႆႉ ပေႃးပဵၼ်ႁူဝ်ၶိုၼ်ႈႁူဝ်ၶႆႈ လူမ်းလိူတ်ႇလူမ်းမႆႈၼႆႉ ႁဝ်းၵႂႃႇၵိၼ်ၶီႈၽဝ်မၼ်းၼႆႉၵေႃႈ ၸၢင်ႈႁၢႆၶႃႈ။ ယွၼ်ႉပိူဝ်ႈသင် ၶဝ်ဝႃႈ ယႃႈသဵပ်ႇတိတ်းၶႃႈၼႃႇ။ ယႃႈသဵပ်ႇတိတ်းၼႆႉ ပေႃးၵိၼ်ဢဝ်ၸပ်းဢႃႈၼေႃႈ ဢဝ်ဝႃႈသဵပ်ႇတိတ်းၼႆႉ ပေႃးၵိၼ်ဢဝ်ၸပ်း တိတ်းၸွႆး မိူဝ်ႈၸဝ်ႉၼႆႉ ႁဝ်းၵိၼ်ၶီႈၽဝ်မၼ်းၵူၺ်းၶႃႈၼႃႇ။ ၶီႈၽဝ် မိူၼ်ၸိူင်ႉၵူၼ်းထဝ်ႈၶဝ်ၵိၼ်ယႃႈလမ်ၼႆႉ သူႇယႃႈလမ်ၼႆႉ ႁဝ်းယွၼ်းၵိၼ်ၶီႈၽဝ်မၼ်းၵူၺ်း။ ပဵၼ်တွင်ႉၵႆႈ သႆႈလိူတ်ႇ တွင်ႉၵႆႈ ၶႂ်ႈၶီႈၶႂ်ႈႁၢၵ်ႈ တွင်ႉၵႂႃႇတွင်ႉႁႄႉ ပေႃးမႃးၵိၼ်သႂ်ႇ ၶီႈၽဝ်ၼၼ်ႉၵေႃႈ ပေႃးႁၢႆလူင်းၵႂႃႇ။ မၼ်းပဵၼ်ယႃႈၶႃႈ မိူၼ်ၸိူင်ႉမၼ်း ၵူၺ်းၵႃႈ မၼ်းပဵၼ်ယႃႈသဵပ်ႇတိတ်းၼႃႇ။ ယႃႈတႄႉယႃႈ ၵူၺ်းၵႃႈ ပေႃးၵိၼ်ဢဝ် တေလႆႈတိတ်းၸပ်းဢႃႈ။ ၵေႃႈၼႆ ပေႃးႁူႉဝႃႈ ႁဝ်းၵိၼ်ဢဝ်မၼ်းႁၢႆၼႆ ႁဝ်းၵႂႃႇႁဵတ်းၵၢၼ်မႃး ဢႅဝ်ၸဵပ်းဢႅဝ်ၶိုၼ်ႈၼႃႇ မႃးၵိၼ်ဢိတ်းဢွၼ်ႇ ၵေႃႈႁၢႆၶႃႈၵမ်းၼႆႉ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈမၼ်းႁႂ်ႈႁဝ်းၸပ်းတိတ်းၼႃႇ ႁဝ်းၵိၼ်ဢဝ် မၼ်းတေလႆႈတိတ်းဢႃႈ။ ၵေႃႈၼႆ ပေႃးဝႃႈၵိၼ်ပွၵ်ႈလႂ်ၵေႃႈ ႁၢႆပွၵ်ႈၼၼ်ႉ ၵိၼ်ပွၵ်ႈလႂ်ၵေႃႈ ႁၢႆပွၵ်ႈၼၼ်ႉ။ ၵူၺ်းၵႃႈ မၼ်းတေလႆႈၵိၼ်ၼမ်ၶိုၼ်ႈ ၼမ်ၶိုၼ်ႈၶႃႈ ၵမ်းၼႆႉၼႃႇ။ မိူဝ်ႈၸဝ်ႉၼႆႉ ႁဝ်းၵိၼ်ၶီႈၽဝ် ပေႃးႁဝ်းယၢမ်ႈဢဝ်ၼႆ ၵမ်းၼႆႉ ပိူၼ်ႈဝႃႈ သဵပ်ႇတိတ်းၼႆၶႃႈၼေႃႈ တိတ်းၸပ်းၼႆၶႃႈၼေႃႈ။ ပေႃးႁဝ်းတိတ်းၸပ်းဢဝ်ၼႆ မိူဝ်ႈၸဝ်ႉႁဝ်းၵိၼ်ၶီႈၽဝ်ၼႆ ႁဝ်းတေလႆႈၵိၼ် ႁဝ်းတေလႆႈလုတ်ႇ ၸင်ႇတေႁၢႆ။ မိူဝ်ႈၸဝ်ႉၼႆႉၶႃႈ မိူဝ်ႈတေၸႃႉၸႃႉ မၼ်းတေပႆႇၵိၼ်ဢဝ်ၼႃႇ ၶီႈၽဝ်ၵေႃႈ မၼ်းၸင်ႇဝႃႈ မၼ်းပဵၼ်တွင်ႉၵႆႈတွင်ႉပွင်းဝႃႈ မၼ်းပဵၼ် ယုမ်ႇလီၵိၼ်ဝၢၼ်ဝႃႈ ဢဝ်ၵႂၼ်းမၼ်းပဝ်ႇဝႆႉၼႆၵေႃႈ ႁၢႆၶႃႈ မိူၼ်တင်းၼႃႇ မိူဝ်ႈတေၸႃႉမၼ်းၼႃႇၼေႃႈ။ ဢဝ်ၵႂၼ်းမၼ်းၼၼ်ႉပဝ်ႇဝႆႉၼႆ ဢဝ်ၽႃႈဝႆႈ ၽႃႈႁူမ်ႇ ႁူမ်ႇဢဝ်ႁႂ်ႈၵေႃႈ ၵမ်ႈပၢင်ႇၸိုၼ်ႈလူင်းၵႂႃႇ ႁၢႆၵႂႃႇၼႃႇ။ ပေႃးထႅင်ႈပွၵ်ႈမႃးၼႆ တေလႆႈၵိၼ်ၶီႈၽဝ်မၼ်းၼေႃႈ။ ပေႃးထႅင်ႈပွၵ်ႈမႃး တေလႆႈလုတ်ႇ တေလႆႈႁုတ်ႉၵိၼ်ၼေႃႈ။ ပေႃးထႅင်ႈပွၵ်ႈမႃးၼႆ တေလႆႈၸပ်းတိတ်းၵႂႃႇလႄႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ယႃႈလမ်ၼႆႉ မၼ်းတေၶဝ်ႈၼႂ်းသဵၼ်ႈလိူတ်ႈ ၼႂ်းမၢၵ်ႇဢွၵ်းဢေႃႁဝ်း ၶဝ်ႈၼႂ်းလုၵ်ႇၼႂ်းဢဵၼ်ႁဝ်းၶႃႈ။ ၵမ်းၼႆႉ ပေႃးမၵ်ႉမႃး ဢမ်ႇလႆႈၵိၼ်ဢဝ်ၼႆ ဢႅဝ်ၵေႃႈၸဵပ်း မၢၵ်ႇၵၢဝ်ႈၵေႃႈၸဵပ်းၼႃႇ ၸဵပ်းၼိူဝ်ႉၸဵပ်းတူဝ် ၸဵပ်းၼင်ၸဵပ်းဢဵၼ် ၸဵပ်းၵူႈတီႈၵူႈတၢင်း။ ၵမ်းၼႆႉ ၵႃႈတေလႆႈၵိၼ်ယႃႈၼၼ်ႉ တွင်းပၢၼ်ၵႂႃႇတီႈလဵဝ်။ ပေႃးၵႂႃႇႁဵတ်းၵၢၼ်ဢိတ်းဢွၼ်ႇၵေႃႈၶိုၼ်းၼႃႇ ပေႃးလႆႈၵိၼ်ၼႆၵေႃႈ မီးႁႅင်းမႃး။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပွင်ႇဝႃႈၸပ်းဢႃႈ ပွင်ႇဝႃႈၸပ်း မၼ်းမိူၼ်ၵူၼ်းၵိၼ်လဝ်ႈဢႃႈ။ ပေႃးၵူၼ်းၵိၼ်လဝ်ႈၼႆ ၶၢၼ်ၸႂ်ၼႃႇ မိူဝ်ႈၸႃႉၵိၼ်ၶႃႈၼေႃႈ ၶၢၼ်ၸႂ်လႄႈ ၵူၼ်းၵိၼ်ယႃႈထႅင်ႈ လပ်းႁူလပ်းတႃ ဢိုၼ် ဢိုၵ်းၶဝ်ႈၵႂႃႇ။ ၵူၺ်းၵႃႈ မိူဝ်ႈမၼ်းပႆႇမၵ်ႉလႄႈ လပ်းႁူလပ်းတႃၵိၼ်ၶႃႈၼေႃႈ။ ၵူၺ်းၵႃႈ ပေႃးမၵ်ႉမႃးလႄႈ မိူၼ်ၼင်ႇၵိၼ်ၼမ်ႉလိပ်းၵမ်းၼႆႉၼႃႇ။ ၵမ်းၼႆႉ ပေႃးမၵ်ႉမႃး တိတ်းမႃးတႄႉဢဝ်ၼႆ ၶဝ်ႈၼႂ်းသဵၼ်ႈလိူတ်ႈတႄႉဢဝ်ၼႆ ၵမ်းၼႆႉ ပေႃးဝႃႈပႆႇလႆႈၵိၼ်မႃးၼႆ တေဢေႃႈဢေႃႈႁၵ်ႉႁၵ်ႉ လႆႈၵိၼ်မႃးယဝ်ႉၵေႃႈ တေလီၸိုၼ်ႈပၢင်ႇၵႂႃႇ။ ဢၼ်ၼၼ်ႉပဵၼ်ၽၢင်ႁၢင်ႈၵူၼ်းၸပ်းတိတ်းလဝ်ႈ။ ႁူဝ်ၶမ်ႈမႃးထိုင်ၶိင်ႇၵိၼ်မႃး ဢမ်ႇလႆႈၵိၼ်ၼႆ ဢေႃႈဢေႃႈဢေႃႈဢၵ်ႉဢၵ်ႉ ဢၼ်ၼၼ်ႉပွင်ႇဝႃႈၽၢင်ႁၢင်ႈတိတ်းၸပ်းလဝ်ႈၼေႃႈ။ ၵမ်းၼႆႉဝႃႈ ၽၢင်ႁၢင်ႈတိတ်းၸပ်းယႃႈ ပဵၼ်ၸိူင်ႉႁိုဝ်လႃႇၼႆ ၶီႈမုၵ်ႈၼမ်ႉတႃၼႃႇ လၢတ်ႈၵႂၢမ်းၵေႃႈတေလၢတ်ႈပွတ်းလၢတ်ႈပႅတ်ႈ ဢၼ်ၼၼ်ႉပွင်ႇဝႃႈၽၢင်ႁၢင်ႈတိတ်းၸပ်းယႃႈဢႃႈ။ ပိူၼ်ႈလၢတ်ႈသင်ၵေႃႈ ဢမ်ႇပေႃးသင်ႇတေႃႇ၊ လၢတ်ႈသင်ၵေႃႈ ဢမ်ႇပေႃးထုၵ်ႇႁူထုၵ်ႇၸႂ်။ ဢၼ်ၼၼ်ႉပွင်ႇဝႃႈၸပ်းယႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆၵေႃႈ ၸပ်းမႃးၼၼ်ႉလႄႈ မၼ်းသူၼ်ၸႂ်ဝႃႈ ၼႃႈႁိူၼ်းၵဝ်ၼႆႉ လူဝ်ႇပူၵ်းပွင်ၸိူင်ႉၼႆ၊ လုၵ်ႈလၢင်းၵဝ်ၼႆႉ လူဝ်ႇသူင်ႇဢဝ်ႁဵၼ်းတီႈၼၼ်ႈတီႈၼႆႈၼႆ မီးဢဝ်ပၢႆးဝူၼ်ႉၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၶႃႈ မိူဝ်ႈၵူႈပွၵ်ႈၼၼ်ႉၼႆႉ ဝႃႉ UWSA လႄႈ ၵဝ်ႈၵၢင်ႉၽဵဝ်ႈယႃႈၼႆၵေႃႈ ဝႃႉ UWSA ၵေႃႈလႆႈႁပ်ႉငိုၼ်းတီႈမိူင်းၶႄႇ ပဵၼ်ၵၢၼ်တွၼ်ႈတႃႇပိူၼ်ႈ။ ၵူၺ်းၵႃႈ ႁဝ်းယႃႇပေပဵၼ်ယိူဝ်ႇမွၵ်ႈၵႃႈၼၼ်ႉၵူၺ်းၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ မႂ်ႇသုင်ၶႃႈ။ သိုၵ်းသမ်ႉႁဵတ်းၵူၼ်းႁုင် ၵူၼ်းမိူင်းႁဵတ်းၵူၼ်းၽုၵ်ႇၵူၼ်းၵိၼ် ဢၼ်ၼႆႉလွင်ႈတႄႉၶႃႈ။ ၵူၼ်းမိူင်းႁဝ်းၼႆႉ ပဵၼ်ၵူၼ်းၵိၼ် ပဵၼ်ၵူၼ်းၽုၵ်ႇ ပဵၼ်ၵူၼ်းၶၢႆ ပဵၼ်ၵူၼ်းသၢင်ႈၶွၼ်ႇၼေႃႈ။ ဢၼ်ၶၢႆၼႆႉၵေႃႈ သိုၵ်းၸိူဝ်းၼႆႉ တေဢဝ်မႃးၶၢႆပၼ်ၵူၼ်းမိူင်း။ ပေႃးဝႃႈ 1 ဝၢၼ်ႈၼႆႉ ၶဝ်တေမႃးပၼ်မွၵ်ႈသၢမ်ၵေႃႉၼႆၵူၺ်း။ ဢၼ်ပဵၼ်ၵူၼ်းတီႈၸမ်ၸႂ်ၶဝ်ၼၼ်ႉ ပၼ်သၢမ်ၵေႃႉ၊ ၵူၼ်းသၢမ်ၵေႃႉၼၼ်ႉ ၶၢႆပၼ်ၵူၼ်းတင်းဝၢၼ်ႈ ၶၢႆပၼ်ၵူၼ်းတင်းဢိူင်ႇဢႃႉ ၼေႃႈ။ ၶဝ်ပဵၼ်ၵူၼ်းႁုင်မၼ်း ၼႃႇ၊ ၵူၼ်းႁုင်ယႃႈၼႆႉပဵၼ်ၶဝ် ၵူၼ်းၽုၵ်ႇယႃႈၼႆႉပဵၼ်ၵူၼ်းမိူင်း၊ ၵူၼ်းသၢင်ႈၶွၼ်ႇ ၵႃႈသူၼ်ယႃႈၼၼ်ႉၵေႃႈ ပေႃးႁဵတ်းသူၼ်ယႃႈလၢႆတိုင်ႇ ႁဝ်းၵေႃႈတေလႆႈသႂ်ႇယႃႈလမ်ပၼ်လၢႆၶၼ်လၢႆၸွႆႉ ၼၼ်ႉတေမီးမႃးထႅင်ႈ၊ တေလႆႈသႂ်ႇငိုၼ်းပၼ်လၢႆႁဵင်လၢႆမိုၼ်ႇလၢႆသႅၼ် တေမီးမႃးထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ် ဢၼ်ၼႆႉပဵၼ်ၵူၼ်းမိူင်းႁဝ်းၶႃႈ ၼႃႇ၊ ဢၼ်တုမ်ႉတိူဝ်ႉတင်းလၢႆၼၼ်ႉ ပဵၼ်ၵူၼ်းမိူင်းႁဝ်းၼႆႉ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ်ယႂ်ႇၼမ်ၼမ်ၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ် တႅမ်ႈတၢင်ႇၶဝ်ႈမႃးၶႃႈၼေႃႈ။ ဢၼ်လႆႈဢၢၼ်ႇပႃးၵေႃႈ ႁၢၼ်ႉၸႂ်၊ ဢၼ်ပႆႇလႆႈဢၢၼ်ႇၺႃးၵေႃႈ တႅမ်ႈတၢင်ႇမႃးမႂ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ပႆႇမီးၽႂ်တႅမ်ႈမႃး ၶႃႈၵေႃႈတေယွၼ်းၵိုတ်းလိတ်ႈတီႈၼႆႈၶႃႈၼေႃႈ။ သင်ဝႃႈမီးပီႈၼွင်ႉၶဝ်တႅမ်ႈတၢင်ႇမႃးၼႆ ၶႃႈၵေႃႈတေယွၼ်းဢၢၼ်ႇပၼ်ၼႆၶႃႈၼေႃႈ။ ႁဝ်းၶႃႈမႃးလႅၵ်ႈလၢႆႈပၢႆးဝူၼ်ႉၼၼ်ႉၶႃႈၼေႃႈ။ ၶႃႈမႃးလၢတ်ႈလွင်ႈယႃႈမဝ်းၵမ်ၼႆႉ မၼ်းပဵၼ်ၽေးတွၼ်ႈတႃႇၵူၼ်းၵူႈၵေႃႉၼေႃႈ။ ၼင်ႇႁိုဝ်ပေႃးတေလွတ်ႈလႆႈမွၵ်ႈၵႃႈၼၼ်ႉ တီႈၶႃႈမႃးလၢတ်ႈၼႆႉၶႃႈၼႃႇ။ ၵူၺ်းၵႃႈ ႁဝ်းၶႃႈ ဢမ်ႇၸၢင်ႈၵႂႃႇႁၢမ်ႈသီးလႆႈၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ႁဝ်းၶႂ်ႈပၼ်တၢင်းဝူၼ်ႉပၢႆးႁၼ်ၵၼ်ၼႃႇ ဝႃႈယႃႈၼၼ်ႉ မၼ်းပဵၼ်ၽေးတႃႇႁဝ်းၵူၼ်းၵူႈၵေႃႉၼၼ်ႉၶႃႈၼေႃႈ။ ၵူၺ်းၵႃႈ ယႃႈၼၼ်ႉ မၼ်းဢမ်ႇၸႂ်ႈဝႃႈ ၵျွၵ်းၶဝ်ႈၼႂ်းသူပ်းၽႂ်ၵေႃႉလႂ်ၵေႃႉၼိုင်ႈ ႁင်းၵူၺ်းၼင်ႇၵဝ်ႇၼႃႇ။ မီးၽႂ်မႃးယဵတ်ႈပၼ်ၼႂ်းသူပ်းႁဝ်းၶႃႈလႆႈ။ ၵူၺ်းၵႃႈ ပေႃးႁဝ်းႁူႉဝႃႈ မၼ်းႁၢႆႉၸႃႉ မၼ်းၸၢင်ႈၶဝ်ႈၼႂ်းသဵၼ်ႈလိူတ်ႈႁဝ်း မၼ်းၸၢင်ႈၶဝ်ႈၼႂ်းဢွၵ်းဢေႃႁဝ်း မၼ်းၸၢင်ႈၶဝ်ႈၼႂ်းလုပ်ႇၼႂ်းဢဵၼ်ႁဝ်းၼႆ ပေႃးႁဝ်းဝူၼ်ႉဝႃႈ မၼ်းတေပဵၼ်ၽေးတေႃႇႁဝ်းၼႆ ႁဝ်းဢမ်ႇၵႂႃႇၵိၼ် ႁဝ်းဢမ်ႇၵႂႃႇသူႇ ႁဝ်းဢမ်ႇၵႂႃႇသမ်းၼေႃႈ။ ႁဝ်းဝႃႈ ႁဝ်းဢမ်ႇၵႂႃႇၶၢႆၼႆတႄႉၵေႃႈ ၶႃႈဢမ်ႇႁၢမ်ႈ ယွၼ်ႉပိူဝ်ႈသင် ၵူၼ်းၶၢႆၼႆႉ မၼ်းၶႂ်ႈလႆႈငိုၼ်းၶဝ်လူးၼႃႇ။ ၵူၼ်းၵိၼ်သမ်ႉ လႆႈသင်လႃႇ ႁဝ်းလူဝ်ႇလႆႈဝူၼ်ႉသွၼ်ၼႃႇၼေႃႈ။ ၵူၼ်းၵိၼ်တႄႉ ပေႃးမေႃၵိၼ်ၵေႃႈပဵၼ်ႁႅင်း ၸူဝ်ႈၵႅပ်ႉၸူဝ်ႈၵမ်းၼႃႇ၊ ပေႃးဢမ်ႇမေႃၵိၼ်ၵေႃႈ ယွင်ႇယွၼ်ႉမၼ်း တေႃႇၸူဝ်ႈသုတ်းပၢၼ်ၼၼ်ႉၼႃႇၼေႃႈ။ လၢတ်ႈလွင်ႈယူႇၶရဵၼ်းလႄႈ ရတ်ႉသျႃးၽွင်ႈၶႃႈပီႈ ဢေႃႈၶႃႈ။ ၼႂ်းတၢင်း ပေႃးၵၢင်ၶမ်ႈ ပေႃးၶႃႈယၢမ်းတၼ်း ႁဝ်းၶႃႈၸင်ႇၶိုၼ်းမႃးထူပ်းၺႃးထႅင်ႈၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ဢဝ်လွင်ႈယႃႈမဝ်းၵမ်ၼႆႉၵွၼ်ႇ မႃးၾၢင်ႉပၼ်ပီႈၼွင်ႉၶဝ်ၼေႃႈ။ ၸိူဝ်းဢၼ်ယူႇမိူင်းတႆးႁဝ်းၶႃႈၼၼ်ႉၼႃႇၼေႃႈ၊ ၸိူဝ်းဢၼ်ယူႇမိူင်းထႆးတႄႉၵေႃႈ ပိူၼ်ႈမီးၸဝ်ႈၼႃႈတီႈၶွင်ပိူၼ်ႈ တဵမ်ထူၼ်ႈယူႇၶႃႈ မိူင်းထႆးၼႆႉၶႃႈၼႃႇ။ ယႃႈၼႆႉ မၼ်းၸင်ႇဝႃႈ မီးမိူင်းထႆးၼႆႉၵေႃႈ ၼမ်ၼႃႇၼေႃႈ။ ၼၼ်ႉတႄႉၵေႃႈ ၼႂ်းမိူင်းထႆးၼႆႉၵေႃႈ ယႃႈလမ်ၼႆႉ ၸွမ်းမူၺ်ႉၸွမ်းလွႆ တီႈတႆးႁဝ်းယူႇၼႆႉ ယႃႈလမ်ၵေႃႈၼမ် ယႃႈမႃႉၵေႃႈလိူင်ႇၼေႃႈ၊ ပဵၼ်လၢႆးလႆႈ ပဵၼ်ပၢႆးမၢၵ်ႈမီးပိူၼ်ႈ ပိူၼ်ႈလဵင်ႉဝႆႉၼေႃႈ။ မိူၼ်ၸိူင်ႉၼင်ႇ တမ်ႇရူတ်ႇၶဝ်မၢင်ၵေႃႉၼေႃႈ၊ တမ်ႇရူတ်ႇၶဝ်မၢင်ၵေႃႉလႂ်ၵေႃႉၼိုင်ႈ မၢင်ၵေႃႉၼႆႉ ၶဝ်ႁူႉဝႃႈ ၵူၼ်းၵေႃႉၼႆႉၶၢႆယႃႈ ၶဝ်တေပွႆႇဝႆႉတီႈၵွၼ်ႇ ႁႂ်ႈမၼ်းႁႃငိုၼ်းလႆႈၼမ်ၼမ်ၵွၼ်ႇ။ ပေႃးဝၼ်းၼိုင်ႈမႃးၼႆ ၶဝ်ၵေႃႈယိုတ်းယႃႈ ယဝ်ႉၵေႃႈယိုတ်းလႆႈပႃးငိုၼ်း မိူဝ်ႈၼၼ်ႉ ၶဝ်လႆႈၶိုၼ်ႈၸၼ်ႉ ၶဝ်လႆႈသူးရၢင်းဝၼ်းၼမ်းၸပ်းၼေႃႈ၊ ၶဝ်လႆႈငိုၼ်းထႅင်ႈ။ ၵူၼ်းဢၼ်ဝႃႈၶၢႆယႃႈ ပိူၼ်ႈၺွပ်းလႆႈလူင်၊ ၵူၼ်းဢၼ်ဝႃႈၶၢႆယႃႈ ပိူၼ်ႈႁူႉဝႃႈၼႆ ပိူၼ်ႈတိုၵ်ႉပွႆႇဝႆႉ ပိူၼ်ႈတိုၵ်ႉလဵင်ႉဝႆႉ ပိူၼ်ႈပႂ်ႉႁႂ်ႈငိုၼ်းမၼ်းၼမ်ၵွၼ်ႇ။ ပေႃးငိုၼ်းမၼ်းၼမ်ယဝ်ႉၼႆ မိူဝ်ႈၼၼ်ႉၼႆႉ တမ်ႇရူတ်ႇၵေႃႉလႂ်ၵေႃႈၺွပ်းလႆႈ၊ တမ်ႇရူတ်ႇၵေႃႉၼၼ်ႉ တေလႆႈၶိုၼ်ႈၸၼ်ႉ ယဝ်ႉၵေႃႈ တေလႆႈသူးရၢင်းဝၼ်းၼမ်းၸပ်း တေလႆႈသူးရၢင်းဝၼ်းၵႂႃႇၺွပ်းထႅင်ႈၼေႃႈ။ พูดเรื่อง TNLA บ้างนะครับเนาะ ဢေႃႈၶႃႈ လွင်ႈ TNLA ၼႆႉ မိူဝ်ႈလဵဝ်ၼႆႉ တိုၵ်ႉယဵၼ်ဝႆႉယူႇၶႃႈၼေႃႈ။ TNLA ၼႆႉ ၽၢႆႇ TNLA ၶဝ်ၼႆႉ မၼ်းၸၢင်ႈတူင်ႉၼိုင်သင် ၵၢၼ်သိုၵ်းၵၢၼ်မိူင်းသင် တႄႉတႄႉ ယွၼ်ႉပိူဝ်ႈၼႆ တၢင်းၼိုင်ႈမီးၶၢင် တၢင်းၼိုင်ႈမီးၵူဝ်းၵၢင်ႉ တၢင်းၼိုင်ႈမီးမၢၼ်ႈ တၢင်းၼိုင်ႈမီး SSPP ၼႆႉ လွမ်ႉႁွမ်ဝႆႉဢႃႈ။ TNLA ၼႆႉ မၼ်းမၢင်ႇမၼ်းၵူႈၸုမ်းၼႃႇ မိူၼ်တၢင်းၶဝ်ၼေႃႈ။ ဝၼ်းမိူဝ်ႈၼႆႉၼႆႉ TNLA ၼႆႉ မၼ်းယဵၼ်ဝႆႉဢေႃႈၶႃႈ၊ မၼ်းပႆႇၸၢင်ႈတူင်ႉၼိုင်သင်တႄႉတႄႉၼႃႇ။ ပေႃးဝႃႈမၼ်းတူင်ႉၼိုင်ႁႅင်းဢိတ်းဢွၼ်ႇ ၵႂႃႇၺႃးၶၢင် ၶၢင်ၵေႃႈမၢင်ႇမၼ်းထႅင်ႈ၊ တူင်ႉၼိုင်ႁႅင်းထႅင်ႈဢိတ်းဢွၼ်ႇ ၵႂႃႇၺႃးၵူဝ်းၵၢင်ႉ ၵူဝ်းၵၢင်ႉမၢင်ႇမၼ်းထႅင်ႈၼေႃႈ၊ တူင်ႉၼိုင်ၵႂႃႇထႅင်ႈဢိတ်းဢွၼ်ႇ ၵႂႃႇၺႃး SSPP SSPP မၢင်ႇမၼ်းထႅင်ႈ၊ ႁဵတ်းမႃးၺႃးမၢၼ်ႈ။ တႄႇဝႃႈ TNLA ၼၼ်ႉ မၼ်းယူႇဝႆႉငဝ်းလၢႆး ငမ်းယဵၼ်ဝႆႉမူတ်းလႄႈၼႆ TNLA ၵေႃႈ မၼ်းၵေႃႈဢုပ်ႇပၼ်တင်းမၢၼ်ႈၼႆ ငမ်းယဵၼ်ဝႆႉၼၼ်ႉၶႃႈၼႃႇၼေႃႈ။ တင်းမၢၼ်ႈလႄႈတင်း TNLA မၼ်းၵေႃႈမႅၼ်ႈတိုၵ်းၵၼ်ၶႃႈ။ ၵူၺ်းၵႃႈဝႃႈ မၢၼ်ႈၼႆႉ တိုၵ်ႉၸႂ်ႉႁႂ်ႈမၼ်းထွႆတိၵ်းတိၵ်းၵေႃႈ ၵူၺ်းၵႃႈ မၼ်းပႆႇထွႆမႃးၵႃႈၼၼ်ႉၵေႃႈ ဢၼ်မၢၼ်ႈၸႂ်ႉထွႆတႄႉ မီးဝႆႉသီႇၸႄႈဝဵင်းၼၼ်ႉၶႃႈၼႃႇ။ ၼႂ်းၶၢဝ်းယၢမ်းမိူဝ်ႈလဵဝ် ၼိုင်ႈၼႂ်းၼမ်ႉၶမ်း၊ သွင်ၼႂ်းၼမ်ႉတူႈ၊ သၢမ်ၼႂ်းမိူင်းငေႃႉ၊ သီႇၼႂ်းမိူင်းလူင်ၼေႃႈ၊ တီႈမီးသီႇတီႈ။ တီႈၼႆႈၼႆႉ ပေႃးဝႃႈ TNLA ၶဝ် မိူဝ်ႈလဵဝ်ၼႆႉ မၢၼ်ႈၵေႃႈပႆႇတိုၵ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ မၢၼ်ႈၵေႃႈတိုၵ်ႉတူၺ်းဝႆႉငဝ်းလၢႆးမၼ်းၼၼ်ႉၶႃႈၼေႃႈ။ လွင်ႈတီႈၼၼ်ႈ ပေႃးဝႃႈမၼ်းမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃး ႁဝ်းၶႃႈၸင်ႇၵွႆႈၶိုၼ်းမႃးဢုပ်ႇၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ် တွင်ႈထၢမ်မႃးၼႆႉ ဢၼ်ၶႃႈလႆႈၶိုၼ်းတွပ်ႇပႃးၵေႃႈ ယုမ်ႇယမ်ဝႃႈ တေႁၢၼ်ႉၸႂ်ပၼ်ၼႆၶႃႈၼေႃႈ။ ယိၼ်းၸူမ်းမၼ်းၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၼႆႉ မႂ်ႇသုင်ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ၵူႈၵေႃႉၶႃႈ။ ပၢင်လူင်ၼိုင်ႈ ၶူဝ်းလမ်ၶႃႈယဝ်ႉၼၼ်ႉ ၶူဝ်းလမ် ၶူဝ်းလႅင် ၶူဝ်းလၢႆး ဢမ်ႇဢၢပ်ႈႁဝ်းၸၢႆးသေၽိုၼ် ၵူၺ်းၵႃႈသင်ယူႇၼိူဝ်ၵၢၼ်ၼိူဝ်ၵျွင်းသေလႄႈ ပိုၼ်ၽႄႈသႃႇသၼႃႇဝၼ်းၶိုၼ်း လႅပ်ႈတေပဵၼ်ပိုၼ်းႁၢင်ႈလီ ယူႇၵျွင်းပေႃးမီး 18 19 ၸမ်ၶဝ်ႈ 20 ပီလုမ်းလုမ်း ပေႃးတေဢၢၼ်းမိူဝ်းၶဝ်ႈၵုမ်းၼႃႈၼူၼ်းၼုမ်ႇၽူင်းၽွင်း ဝူၼ်ႉယၢမ်ႈတႃႇႁၢပ်ႇၵၢၼ်ၼႃႈႁိူၼ်းလႄႈယေး လွင်ႈႁႃၶဝ်ႈငိုၼ်းလႄႈၶမ်း ပဵတ်ႉၸေႇၵေႃႈ မိူၼ်ႁၢင်ႈႁဝ်းၸဝ်ႈ ၸၢင်ႈဢမ်ႇတၵ်းသမ်ႉပဵၼ်လႆႈ မၢင်ပွၵ်ႈဝူၼ်ႉၵႂႃႇၼႃႇၸႂ်တႄႉၼေႃႈ သမ်ႉပေႃးဢၢင်ႈတၵ်းမီးမိူင်းႁႆႈ ဝူၼ်ႉၵႂႃႇဝူၼ်ႉမႃး လွင်ႈႁႆႈလွင်ႈၼႃး လွင်ႈလူတ်ႉလွင်ႈၵႃး ၸႃႉတေၵႂႃႇ ႁူဝ်ထၢၼ်ႈပေႃးၶႆႈလႄႈ မၼ်း